ၵမ်းၼိုင်ႈ ႁဝ်းတေၵႂႃႇလွၵ်ႇၶဝ်သွင်ၵေႃႉၼၼ်ႉ ဢွၵ်ႇပၢႆႈၵွၼ်ႇ၊ ယဝ်ႉၵေႃႈ သူၵႂႃႇလဵၼ်ႈၸိူၵ်ႈပၼ်လုၵ်ႈဢွၼ်ႇၼႃႈ။ လီတႄႉယဝ်ႉဢႃႈ လႆႈႁၢင်ႈပဵၼ်ၸိူင်ႉၼႆ။ ဢၢႆႈမူၼ်း ဢၢႆႈမူၼ်း တိုၼ်ႇလႆႈယဝ်ႉ ၵႂႃႇပုၵ်းဢၢႆႈလူင်လႄႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵႂႃႇလႄႈ။ ဢေႃႈ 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 ဢၢႆႈလူင် ဢၢႆႈလူင် လုၵ်ႉလႄႈ လုၵ်ႉလႄႈ လုၵ်ႉ မႃးၸွမ်းၵဝ်။ ဢဝ်ႈ ၸဝ်ႈသထေးၶႃႈ ပဵၼ်သင် ၸဝ်ႈသထေး သဵင်လၢၵ်ႈလၢႆႈၵႂႃႇၶႃႈလႃႇ။ ၵွပ်ႈဝႃႈ ၵမ်းမႆႈၵမ်းၵတ်း ၵဝ်ၼႆႉၵေႃႈ ပဵၼ်ဝတ်း သဵင်ၼႆႉၵေႃႈ လႅၵ်ႈလၢႆႈၵႂႃႇ ယႃႇပေထၢမ်သင်ယဝ်ႉၼႃႈ။ မႃးၸွမ်းၵဝ်ၵမ်းလဵဝ်လႄႈ သူသွင်ၵေႃႉ။ မႃးလႄႈ ယႃႇပေထၢမ်သင် မႃးၸွမ်းၵဝ် မႃးလႄႈ ႁဝ်းၵႂႃႇ။ ၼိုင်ႈ သွင် သၢမ် သီႇ တိုၼ်ႇလႄႈလုၵ်ႈ တိုၼ်ႇဝႆးဝႆး တိုၼ်ႇ။ ၼိုင်ႈ သွင် သၢမ် တိုၼ်ႇ ဝႆးဝႆးလႄႈလုၵ်ႈ။ ၼၢင်းပထုမ်မႃႇ ၼၢင်းပထုမ်မႃႇ မႃးၸွႆႈႁဝ်းယဝ်ႉ။ ပဵၼ်ၸိူင်ႉႁိုဝ်လႃႇလုၵ်ႈ။ ဝႆးဝႆးလႄႈလုၵ်ႈ ၸွႆႈလိၵ်ႈၸိူင်းဢိတ်းၼိုင်ႈလႄႈၼႃႈ။ ၼၢင်းပထုမ်မႃႇ ပထုမ်မႃႇ။ ဢဝ် ၼၼ်ႉပဵၼ်ၽႂ်လႃႇၼႆႉႁႃႉ။ ပႆတီႈလႂ် ၼိုင်ႈ သွင် သၢမ် သီႇ။ ၶိုၼ်ႈၵွၼ်ႇၼႃႈ ယႃႇပေပၢႆႈ။ ၵႂႃႇဝႆးဝႆးလႄႈၼႃႈ။ ႁိူၺ်း။ ပႆတီႈလႂ်။ ဢူၺ်း ၸွႆႈၵၼ်ဢိတ်းၼိုင်ႈလႄႈလုၵ်ႈ။ မႃး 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 ဝႆးဝႆး။ ယႃႇပၢႆႈၼေႃႈ။ ၼႆႉပဵၼ်သဵင်သင်လႃႇႁႃႉ။ သဵင်လုၵ်ႈဢွၼ်ႇႁၢႆႉၶႃႈဢေႃႈ။ ယႃႇပေဝႃႈလုၵ်ႈဢွၼ်ႇႁၢႆႉ မူႇၸုမ်းသူၵူၺ်းဢေႃႈ ပဵၼ်ၵူၼ်းႁၢႆႉ။ ဢၢဝ်ႈ။ ပႆဝႆးဝႆးလႄႈလုၵ်ႈ ၼိုင်ႈ သွင် သၢမ် သီႇ။ ဢူၺ်း သီႇ ပဵၼ်ၸိူင်ႉႁိုဝ်လႃႇလုၵ်ႈ။ ဢူၺ်း ၸွႆႈဢိတ်းၼိုင်ႈ ၼွင်ႉသီႇ ၵႂႃႇဝႆးဝႆးလႄႈ။ ၼွင်ႉသီႇ ပဵၼ်ၸိူင်ႉႁိုဝ်လႃႇလုၵ်ႈ။ ၸဵပ်းၵႂႃႇတီႈလႂ်။ လုၵ်ႉၶိုၼ်ႈမႃးလႄႈၼႃႈ ၼႃႈတေဢုမ်ႈၵႂႃႇၵူၺ်း မႃး။ ဢူၺ်း ဢူၺ်း တေပၢႆႈၵႂႃႇတၢင်းလႂ် မီးလႂ်။ ယႃႇၼႃႈ ပၢႆႈ ပၢႆႈ ၵွၼ်ႇႁဝ်းၼႆႉၼေႃႈ။ ယႃႇၼႃႈ ပၢႆႈၵွၼ်ႇ ၼိုင်ႈ သွင် သၢမ် ပၢႆႈၼႃႈ။ ၵွၼ်ႇၸိူင်ႉၼႆ။ ၼႃႈၽီမႃးၸွႆႈယဝ်ႉ။ ဢေႃႈ။ ဢူၺ်း ယႃႇၼႃႈ။ မီးလႂ်။ ယႃႇပေႁဵတ်း။ ၼွၼ်းၼေႃႈ။ ဢူဝ်း ၽီ။ ၽီယဝ်ႉ ပဵၼ်ၽီၼႄႇ။ ၼႃႈၽီ ၼႃႈၽီမႃး ၼိုင်ႈ သွင် သၢမ် သီႇ ပႆႁႂ်ႈတႄႉတႄႉလႄႈလုၵ်ႈ ၵႂႃႇလႄႈၼႃႈ။ ၸဝ်ႈၽီ ယႃႇပေသင်ၼႃႈ ၶႃႈလုၵ်ႉၵူဝ်ယဝ်ႉ ၶႃႈလုၵ်ႉၵူဝ်။ ဢေႃႈ မႃးဝႃႈ ၶႃႈလုၵ်ႉၵူဝ်ယဝ်ႉ ၸိူင်ႉၼႆၵွၼ်ႇၼႄႇႁႃႉ။ သူၼႆႉ ပဵၼ်ၵူၼ်းမိူၵ်ႈလိူင်ႇတႄႉတႄႉယဝ်ႉ။ ႁဝ်းၵူဝ်သူ မိူဝ်းၼႃႈ ယႃႇပေၸိူင်ႉၼႆထႅင်ႈ တွင်းဝႆႉၼႃႈ။ ႁႃႉ။ ဢူၺ်း ႁိူၼ်းမႃးယဝ်ႉ။ ယိၼ်းၸႂ်ဢိတ်းၼိုင်ႈလႄႈၼႃႈလုၵ်ႈ မႃး မႃးဝႆးဝႆး။ ဢူၺ်း ၵူၼ်းမႃးယဝ်ႉ။ လိုဝ်ႈႁိူဝ်ႈတီႈၼႆႈၵွၼ်ႇလႄႈ။ ဢူၺ်း ဢူၺ်း ၼႃႈၽီၼႆႉ ၸိူင်ႉၼႆ ႁဝ်းမႃးၸွႆႈၸွင်ႇၸႂ်ႈၶႃႈႁိုဝ်ၼႃႇ။ ၵေႃႈၸႂ်ႈယဝ်ႉ။ ၼႃႈၽီၼႆႉ ယၢမ်ႈမႃးၶဝ်ႈၽၼ်ၶႃႈဝႃႈ မႄႈႁဝ်းတေမႃးၸွႆႈ။ ၵူၺ်းၵႃႈ ပဵၼ်သင်သမ်ႉပဵၼ်ၼႃႈပတုမ်ႇမႃႇ ဢမ်ႇၸႂ်ႈမႄႈလူး။ ၼႃႈၽီၼႆႉ ၸွႆႈထႅမ်ႁဝ်းမႃးယူႇၵူႈၶၢဝ်းယၢမ်းၶႃႈ။ ၵေႃႈၼၼ်ႉယဝ်ႉ ၼႃႈၽီတေဢမ်ႇယွၵ်ႇလႅၼ်ႁဝ်းၼင်ႇၵဝ်ႇၼႃႇ။ ၵေႃႈၸႂ်ႈယဝ်ႉ။ လၢတ်ႈထိုင်ၸိုဝ်ႈၼႃႉၽီၼႆႁႃႉ။ ၼႃႉၽီလၢတ်ႈ ဢမ်ႇၸႂ်ႈလွင်ႈတႄႉမၼ်း၊ လၢတ်ႈဝႃႈ မႄႈတေမႃးၵွႆႈ၊ ၵူၺ်းၵႃႈ ဢမ်ႇၸႂ်ႈ သမ်ႉပဵၼ်ၼႃႉၵူၺ်း။ မူႇၸုမ်းႁဝ်းၼႆႉ ဢမ်ႇမီးမႄႈယဝ်ႉၼႃႇၼႃႉ။ မီးမၢႆးၵူၺ်း၊ ယဝ်ႉၵေႃႈ မီးပူႇၵူၺ်းၶႃႈ။ ၼႆႉပဵၼ်လွင်ႈသိူင်ႇထိမ်းမိူင်းၽီ၊ တေလၢတ်ႈၼႄလွင်ႈတႄႉမၼ်းဢမ်ႇလႆႈ၊ ပေႃးပႆႇထိုင်ၶၢဝ်းယၢမ်းမၼ်း ၼႃႉတေၵႂႃႇယဝ်ႉ။ ဢေႈ ၼႃႉၽီလၢတ်ႈပႅၵ်ႇပိူင်ႈတႄႉယဝ်ႉ၊ ၸွင်ႇၽႂ်ႁူႉလွင်ႈတၢင်းမၼ်းၼႆၼႆႉ။ လၢတ်ႈသင်ၵေႃႈဢမ်ႇႁူႉယဝ်ႉ။ လွင်ႈမိူဝ်ႈၶမ်ႈဝႃးၼႆႉ မၼ်းၸႂ်ႈလွင်ႈၼွၼ်းၽၼ်တႄႉတႄႉယူႇၼႆၼႆ။ ၼႄႈၼၢႆးၸၢမ်ၶမ်းဢိူၺ်း၊ တေမီးၽီတီႈလႂ်မႃးလွၵ်ႇၵူၼ်းလႃႇ။ ႁဝ်းၼႆႉၵေႃႉယႂ်ႇတေႃႇထိုင်ယၢမ်းမိူဝ်ႈလဵဝ်ၼႆႉ ဢမ်ႇတွၼ်ႉၺႃးၽီသေပွၵ်ႈ။ ၼႄႈ သူဢမ်ႇယုမ်ႇႁဝ်းၼႄႈ ႁဝ်းလႆႈႁၼ်တႄႉတႄႉဢိူဝ်ႈၼႃႇ။ ၼႄႈ ၼႄႈ ႁဝ်းတေလၢတ်ႈၼႄသူ ၼႃႈမၼ်းၼႆႉ ပဵၼ်လုပ်ႇလၢႆလၢႆ ယဝ်ႉၵေႃႈ တႃမၼ်းၼႆႉ ပဵၼ်ႁူးလူင်ဝႆႉၸိူင်ႉၼႆ။ ဢိူဝ်ႈ ယၢမ်ႈယိၼ်းပိူၼ်ႈလၢတ်ႈသေယဝ်ႉ ဢဝ်မႃးႁဵတ်းၽၼ်ၸိူင်ႉၼႆၵေႃႈ ပဵၼ်လႆႈၼင်ႇၵဝ်ႇဢိူဝ်ႈ။ မၼ်းၵေႃႈဢမ်ႇမီးတႄႉၼင်ႇၵဝ်ႇ။ သူလၢတ်ႈမႃးၵေႃႈ တေၸႂ်ႈယူႇ၊ ႁဝ်းဝူၼ်ႉၼမ်သေၵေႃႈ တေပဵၼ်လွင်ႈၼွၼ်းၽၼ်ၵူၺ်းဢိူဝ်ႈ။ ၼၢင်းပတူႇမႃႇၼႆႉ မၼ်းပႆႇတိုၼ်ႇၵႂႃႇၼႆၼႆႁႃႉ။ ယဝ်ႉ မၼ်းပႆႇတိုၼ်ႇယူႇ။ ပႆႇတိုၼ်ႇၼႆႁႃႉ။ ၵေႃႈၸႂ်ႈဢိူဝ်ႈ။ မၼ်းတေၼွၼ်းၵိၼ်ဝၢၼ်ႈၵိၼ်မိူင်းထိုင်လႂ် တေႃႇထိုင်ယၢမ်းလဵဝ် ဢမ်ႇပႆႇတိုၼ်ႇၼႆ။ ၼၢင်းပတူႇမႃႇ ၼၢင်းပတူႇမႃႇ ၼၢင်းပတူႇမႃႇ။ ဢေႈ မၼ်းတေၵႂႃႇတီႈလႂ်လႃႇၼႆႉႁႃႉ။ ၼႃႉ ပေႃးလႆႈယဝ်ႉၶႃႈ၊ ၼႃႉမႃးၵိၼ်ၸွမ်းႁဝ်းလႄႈၼႃႈ။ ၼိုင်ႈ သွင် သၢမ် သီႇ ၵိၼ်ထႃႈၵွၼ်ႇလႄႈၼႃႈ၊ ၼႃႉပႆႇတွင်ႉမႆႈ။ ၼႃႉပႆႇတွင်ႉမႃး မႃးၵိၼ်ၸွမ်းၶႃႈလႄႈၼႃႈ။ မႃးလႄႈလုၵ်ႈ။ လၢၼ်ၶဝ်ႁူႉၸၵ်းၼႃႈၽီမႃးႁိုင်ယဝ်ႉႁႃႉ။ ၵွင်ႉပႆႇႁိုင်ၼင်ႇၵဝ်ႇၼေႃႈ၊ ၼွင်ႉသၢမ် ၼွင်ႉသွင်။ မိူဝ်ႈတႄႇမၼ်းတႄႉ မူႇၸုမ်းႁဝ်းၼႆႉၵေႃႈ ၵူဝ်ၼႃႈၽီၶႃႈဢေႃႈ။ ၵူၺ်းၵႃႈ ၼႃႈၽီၼႆႉ သမ်ႉၸွမ်းၸွႆႈႁဝ်းယူႇၵူႈၶၢဝ်းယၢမ်း ၽွင်းယၢမ်းႁဝ်းတူၵ်းတၢင်းယၢပ်ႇၽိုတ်ႇၸိူင်ႉၼႆၶႃႈ။ ၼႃႈၽီၼႆႉ မၼ်းပဵၼ်ၽီလီၶႃႈ။ ၵွပ်ႈဝႃႈ ၶႃႈတႄႉ တိုၵ်ႉၵူဝ်ၼႃႈၽီယူႇၶႃႈ။ ၵူၺ်းၵႃႈ ၼႃႉဝႃႈတႄႉ ၼႃႈၽီၵေႃႈ ၸႂ်လီတႄႉၼၼ်ႉယဝ်ႉ။ တူဝ်ၼႃႉၼႆႉၵေႃႈ ဢမ်ႇဝူၼ်ႉမႅၼ်ႈသေဢိတ်း တေလႆႈမႃးထူပ်းႁၼ်လွင်ႈၸိူင်ႉၼႆ။ ၼႃႈၽီၼႆႉ မၼ်းတေဢဵၼ်းလူႁဝ်း ထုၵ်ႇပိူၼ်ႈႁဵတ်းႁၢႆႉႁဝ်းၸိူင်ႉၼႆၶႃႈယဝ်ႉ။ ႁူၼ်ႁၢင်ႈၽီၵေႃႈမီး ၼင်ႇႁဝ်းယၢမ်ႈလၢတ်ႈၼႄၼႃႉၼၼ်ႉၶႃႈၼႃႇ။ ႁူၼ်ႁၢင်ႈၽီ လွင်ႈႁဝ်းၼႆႉၵေႃႈ ႁဝ်းလၢတ်ႈၼႄၼႃႉႁဝ်း တင်းသဵင်ႈတင်းမူတ်းယဝ်ႉ။ ၵူၺ်းၵႃႈ ၼႃႉႁဝ်းသမ်ႉဢမ်ႇယုမ်ႇ။ မိူဝ်ႈလဵဝ် တူဝ်ၼႃႉႁဝ်းၵေႃႈ လႆႈထူပ်းႁၼ်ၼႃႈၽီယဝ်ႉ ယူႇမူႇၸုမ်းႁဝ်းယဝ်ႉ ၸွင်ႇၸႂ်ႈၶႃႈ။ ၵေႃႈယုမ်ႇယူႇၵူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼိုင်ႈ သွင် သၢမ် သီႇ လူဝ်ႇလႆႈၵိၼ်မၢၵ်ႇမႆႉဝႆးဝႆးၵွၼ်ႇၼႃႈ။ ယဝ်ႉၵေႃႈ ၼႃႉတေမိူဝ်းသူင်ႇထိုင်တီႈႁိူၼ်း။ ၵႂႃႇလီလီၼႃႈလုၵ်ႈ။ ဢူၺ်း ဢူၺ်း ၽၢင်ႉတူဝ်ဢိတ်းၼိုင်ႈလႄႈ။ ဢူၺ်း ပႆလွႆးလွႆးၼႃႈ။ တၢင်းပုၼ်ႉၼႆႉပဵၼ်ႁိူၼ်းၼႃႉ၊ တၢင်းၼႆႉပဵၼ်ႁိူၼ်းမူႇၸုမ်းႁဝ်းၶႃႈဢေႃႈ။ ၵျႃႉၶႅၼ်ႇတႄႉယဝ်ႉလုၵ်ႈ။ ၼိုင်ႈ ဢွၼ်ၼွင်ႉၶဝ်တင်းသၢမ်မိူဝ်းလီလီ၊ ယႃႇပေဢွၼ်ၵႂၢင်ႈတၢင်းၼႃႈ။ ဢေႃႈၶႃႈ။ ဢၢဝ်ႈ ၼႃႉပတူင်ႇမႃႇလုၵ်ႈ ဢမ်ႇမိူဝ်းၸွမ်းႁဝ်းတီႈႁိူၼ်းၶႃႈႁႃႉ။ ဢမ်ႇမိူဝ်းယဝ်ႉ။ ၼၼ်ႉၼႆၵေႃႈ လူဝ်ႇၼႅတ်ႈပွၵ်ႈမိူဝ်းႁိူၼ်းၶိုၼ်းဢေႃႈ။ ၼိုင်ႈ သွင် သၢမ် သီႇ ယႃႇပေလိုမ်းမႃးႁႃၼႃႉထႅင်ႈၼႃႈ။ ဢေႃႈၶႃႈ။ ဢွၼ်ၵၼ်မိူဝ်းလႄႈၼႃႈ ၵူဝ်ၶုၼ်ပူႇၶုၼ်ၼၢႆးမႆႈၸႂ်ဢေႃႈ။ ဢေႃႈၶႃႈ။ ၽၢင်ႉတူဝ်ဢိတ်းၼိုင်ႈၼႃႈ။ ႁၢႆႁူဝ်မႂ်းၵႂႃႇတီႈလႂ်မႃးလႃႇ ၼၢင်းပတူင်ႇဢႃႈ။ ၶႃႈဢွၵ်ႇၵႂႃႇပႆလဵၼ်ႈမႃး။ ဢွၵ်ႇၵႂႃႇပႆလဵၼ်ႈၼႆၼႄႇ။ ဢေႃႈ တူဝ်ၶၢဝ်းယၢမ်းၼႆႉ မေႃဢွၵ်ႇၵႂႃႇပႆလဵၼ်ႈၸိူင်ႉၼႆယဝ်ႉၼႄႇ။ ဢမ်ႇယွမ်းၶႂၢင်ႉၵဝ်သေယဝ်ႉၵေႃႈ မႂ်းဢွၵ်ႇၵႂႃႇၸိူင်ႉၼႆၼႆႉ ၶဝ်ႈၽၵ်းၸိူဝ်းၼႆႉ ၵဝ်တေလႆႈႁုင်သေပႂ်ႉမႂ်းၸိူင်ႉၼၼ်ၼႄႇၼႄႇႁႃႉ။ ၶဝ်ႈၽၵ်းၼႆႉ ႁုင်ၵေႃႈၵမ်ႈဢွၼ်ႇၵူၺ်းယဝ်ႉၶႃႈ။ ဢၢႆႈၵူၼ်းလိူဝ်တေၼၼ်ႉၼႃႇ။ ဢူဝ်ႈ ၼွင်ႉပတူင်ႇမႃး။ ဢူဝ်ႈ ၶႂ်ႈယၢမ်ႈၵိၼ်ၼႄႇ ယႃႇပေမႃးႁႃဢွၵ်ႇၼႃႈဢွၵ်ႇတႃသေယဝ်ႉၵေႃႈ ၶႂ်ႈၵႄႇၶႄပၼ်တွၼ်ႈတႃႇမၼ်းၸိူင်ႉၼႆ ၵႂႃႇဢဝ်ၸိူင်ႉၼႆမႃး။ ႁႃႉ ၸိူဝ်း ၸႂ်ႈ ၵႂႃႇဢဝ်မႃးတႄႉလႄႈ ၵႂႃႇႁဵတ်းတႄႉလႄႈ ၵႂႃႇဢဝ်မႃးလႄႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ မႂ်းတေလႆႈႁူႉလွင်ႈၵဝ်ယူႇ ၼၢင်းပတူင်ႇမႃးဢိူၺ်း။ ထီႇဝီႇ ဢဝ်မႃးႁဵတ်းတႄႉလႄႈ ဢဝ်မႃး တိၼ်မၼ်းဝႆႉ။ ႁႃႉ မတ်ႉတိၼ်မၼ်း။ ၵေႃႈၸႂ်ႈဢိူဝ်ႈ ႁႂ်ႈမတ်ႉတိၼ်မၼ်းဝႆႉ မၼ်းၸင်ႇလႆႈတေဢမ်ႇႁတ်းၵႂႃႇလႄႇတၢင်းလႂ်ထႅင်ႈၸိူင်ႉၼၼ်ၼၼ်ႉၼႃႇ။ မၼ်းဢမ်ႇယွၼ်းၶႂၢင်ႉၵဝ်ၸိူင်ႉၼႆ။ ပေႃးလိူၼ်ၼႃႇယဝ်ႉၼႃႇ ၶဝ်လႆႈပဵၼ် ဢေႃႈ ပဵၼ်ဢီႈသင်။ ဢူဝ်းႁူဝ်း ပဵၼ်ၼၢင်းၽီၼႄႇ ဢမ်ႇၼၼ်ၵေႃႈ ပဵၼ်ၼၢင်းႁေႃၶမ်း ဢမ်ႇၼၼ်ၵေႃႈ ပဵၼ်ၼၢင်းလိင်းၸိူင်ႉၼႆၼႄႇ ႁႃႉ။ လၢတ်ႈမႃးၵွၼ်ႇလူး။ မတ်ႉႁဵတ်းတႄႉ ထီႇဝီႇ။ တေလႆႈမတ်ႉၼႆႁႃႉ။ ၸႂ်ႈ မတ်ႉမၼ်းဝႆႉ မၼ်းတေဢမ်ႇလႆႈၵႂႃႇလႄႇတၢင်းလႂ်ၼၼ်ႉၼႃႇ။ ၼွင်ႉပတူင်ႇမႃး ၶႂၢင်းပၼ်ႁဝ်းဢိတ်းၼိုင်ႈၼႃႇ။ ႁဝ်းတေလႆႈႁဵတ်းၸွမ်းၼင်ႇၵႂၢမ်းသင်ႇပႃႈၸၢမ်ၶမ်း ၸိူင်ႉၼႆဢိူဝ်ႈၼႃႇ။ แต่ว่าเราคิดผิดหรือเปล่า ที่มาหาสินทรัพย์ แลกเปลี่ยนของนั่นมันเหมาะสมกันดีนะ ไอ้หนอ นู่นไง เขาทำกะโหลกของเอ็ง ทองจำนวนมหาศาล ใกล้จะสำเร็จแล้ว ล้ำค่าที่ทุกคนต้องการ ไม้ไหนๆ ก็ไม่เด็ดเท่า เมื่อครูเอ๋อสติเฟื่องปราบนักเรียนจอมกวนซึ่งอยู่หมัด ครูใหม่หัวใจสะออน ยอดภาพยนตร์อีกสักครู่สนุกแน่ค่ะ တၼ်းႁၼ်သၢႆငၢႆသင်ၼႃႇၼႆႁႃႉ။ ၵေႃႈၼၼ်ႉယဝ်ႉ ၸွမ်းၼင်ႇဢမၢတ်ႈသင်ႇမႃး ႁဝ်းၵေႃႈပႂ်ႉတူၺ်းယူႇ။ ပေႃးဝႃႈဢမ်ႇၶၼ်ဝၼ်းမိူဝ်ႈၼႆႉၼႆတႄႉ ႁဝ်းလူဝ်ႇလႆႈပွၵ်ႈမိူဝ်း ပွၵ်ႈမိူဝ်းလၢတ်ႈၼႄဝႃႈ ပူႇၶႃႈ ၼၢႆးၶႃႈ ၶဝ်ႈမႃးၵႂၢမ်းၶိုၼ်းယဝ်ႉ။ ပူႇၶႃႈ ၼၢႆး ၶဝ်ႈမႃးယဝ်ႉ။ ပူႇၶႃႈ။ ၼႆႉ ၼႆႉ ၶိင်းထဝ်ႈ ၶဝ် ပဵၼ်ၶိင်းလၢၼ် ၶဝ်ဢမ်ႇၸႂ်ႈၼႆၼၼ်ႉႁႃႉ။ ၸႂ်ႈ သူၵေႃႈလႆႈထွမ်ႇၽိတ်း ႁဝ်းၵေႃႈလႆႈထွမ်ႇမႅၼ်ႈယူႇၵူၺ်းၼႃႇ။ မႃး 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 လၢၼ်ဢိူၺ်း မႃး မႃး။ ဢူဝ်း လၢၼ် ဢိူၺ်း လၢၼ်ဢိူၺ်း မႃး မႃး မႃး။ ဢိူၺ်း လၢၼ်ဢိူၺ်း ၸွင်ႇႁူႉၼႄ လၢၼ်ၶဝ်ဢမ်ႇပွၵ်ႈမႃးၶိုၼ်းၸိူင်ႉၼႆၼႆၼႆႉ ၸႂ်သမ်ႉပေႃးၶႂ်ႈႁၢႆၵႂႃႇ ၶႂ်ႈတၢႆယူႇယဝ်ႉဢိူဝ်ႈၼႆၼႃႇ။ သင်ၸိူဝ်ႉဝႃႈ လၢၼ်ၶဝ်ဢမ်ႇပွၵ်ႈမႃး ဝၼ်းမိူဝ်ႈၼႆႉတႄႉ ၼၢႆးတေတၢႆတႄႉတႄႉၸိူင်ႉၼႆၼၼ်ႉယဝ်ႉ။ ပဵၼ်သင်လႄႈ ၵႂႃႇပႅတ်ႈၼၢႆးၸိူင်ႉၼႆလႃႇၼႆႁႃႉ။ ဢေႃႈ ၼၢႆး ဢူၺ်း ၼၢႆးၶႃႈ ႁဝ်းၵေႃႈပွၵ်ႈမႃးၶိုၼ်းယဝ်ႉ။ ၸဝ်ႈၶႃႈဢေႃႈ ဢမ်ႇပဵၼ်သင် ယႃႇပေႁႆႈယဝ်ႉၼႃႇ ယႃႇပေႁႆႈၼႃႇၼၢႆး။ ဢူၺ်း ပူႇၸဵပ်းၼႃႇ။ သူတင်းသီႇ ၸွင်ႇႁူႉတူဝ်သူၼႆႁႃႉ လွင်ႈဝႃႈသူႁဵတ်းၽိတ်းဢၼ်ဝႃႈၼၼ်ႉ။ ႁူႉၶႃႈဢေႃႈပူႇ။ ပေႃးႁူႉၼႆၵေႃႈ တေလႆႈၺႃးတၢမ်ႇတၢင်းၽိတ်းၼၼ်ႉယဝ်ႉ။ ပေႃးၸိူင်ႉၼၼ် တေလႆႈၺႃးၶွၼ်ႉ။ ဢူၺ်း ပူႇၶႂ်ႈဝႃႈ တေႁႅမ်ႁဝ်းသီႇၵေႃႉ ၸွင်ႇၸႂ်ႈၶႃႈႁိုဝ်ပူႇ။ ၵေႃႈၸႂ်ႈဢေႃႈ တေလႆႈ ပေႃးႁဵတ်းၽိတ်းၼႆၵေႃႈ လူဝ်ႇလႆႈၺႃးတၢမ်ႇၵူၺ်းဢေႃႈ။ ဢူၺ်း ပူႇ မႃး ၼႃႇၼႃႇ။ ၶဝ်ဢိူၺ်း ႁဝ်းဝႃႈတႄႉ ပဵၼ်ႁိုဝ်မႃးၵေႃႈ လၢၼ်ႁဝ်းႁွတ်ႈမႃးၶိုၼ်းယဝ်ႉ ယႃႇပေပေႃႉၶဝ်ယဝ်ႉၼႃႇ။ ၸႅၼ်ႇထႅဝ်သေ ၶဝ်ႈမႃးလႄႈၼႃႇ။ ၸၢႆးၼိုင်ႈ မႃးတၢင်း။ ၼႆႉ တူၺ်းၵွၼ်ႇလူး ၶိင်းထဝ်ႈၼၼ်ႉ တေႁဵတ်းၸဝ်ႈၸၢႆး။ ႁဝ်းပႆႇယုမ်ႇၸႂ်လႆႈၼင်ႇၵဝ်ႇ လွင်ႈဝႃႈၶဝ်ပဵၼ်ၸဝ်ႈၸၢႆးၼႆဝႃႈၼၼ်ႉ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈမိူဝ်းတၢင်ႇလဝ်ႈၼႄ ၸဝ်ႈၼၢင်းလူင်ဢွၼ်တၢင်းၵွၼ်ႇဢိူဝ်ႈၼႃႈ။ ၸဝ်ႈသၢင်ႇ တွင်းဝႆႉလႄႈၼႃႈ၊ ပေႃးဝႃႈႁဵတ်းၽိတ်းမႃးထႅင်ႈ တေလႆႈၸဵပ်းလိူဝ်သေၼႆႉထႅင်ႈၵွၼ်ႇ။ ဢူၺ်း ၸဵပ်း။ ၼၢင်းဢိူၺ်း။ ပူႇ။ ဢိူဝ်ႈ ယႃႇပေၵႂႃႇလႄႇထႅင်ႈၼႃႈလႃႈၼေႃႈ။ ဢေႃႈၶႃႈ ၼၢႆးၵေႃႈ တေဢမ်ႇၵႂႃႇထႅင်ႈယဝ်ႉ။ ၸဝ်ႈၸၢႆးဢေႃႈ သၢမ်ၵေႃႈ တေဢမ်ႇၵႂႃႇထႅင်ႈ။ လီယဝ်ႉ။ သီႇၵေႃႈ တေဢမ်ႇၵႂႃႇၶႃႈ။ ဢူဝ်ႈ ၸဵင်ႇ ႁွင်ႉဢီႈသင်လႃႇ ၵူႈမူႇသိူဝ်း။ ဢိူဝ်ႈ ဢဝ်ၽႅၼ်ႇၼႆႉ ႁူမ်ႇၽႃမၼ်းသေ မတ်ႉဝႆႉလီလီလႄႈၼႃႈ။ ဢိူဝ်ႈ မတ်ႉယဝ်ႉ မတ်ႉယဝ်ႉၼႃႈ။ ဢိူဝ်ႈ ၸိူင်ႉၼႆ ဢမ်ႇၸႂ်ႈႁႃႉ။ ဢိူဝ်ႈ လဵဝ် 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 ၶဝ်တေမတ်ႉ။ ပေႃးယဝ်ႉ ဢဝ်ၼမ်ႉမုၼ်းဢၼ်ၼႆႉ မိူဝ်းသၢၵ်ႈပၼ်ၸဝ်ႈၼိူဝ်ႁူဝ် ႁႂ်ႈမၼ်းၸဝ်ႈၵိၼ်။ လွင်ႈဢၼ်ၼႆႉ မၼ်းတေၵႄႈလိတ်ႈပၼ် လွင်ႈဢၼ်ပိူၼ်ႈႁဵတ်းဢၸုမုၼ်း ပေႃႇၵႃႇထႃႇသႂ်ႇမၼ်းၸဝ်ႈ ၵူႈၸိူဝ်ႉၵူႈလွင်ႈ။ တေလႆႈလွင်ႈတၢင်းမၼ်းယူႇၼႄႇ ပူႇမူႇသိူဝ်း။ ဢိူဝ်ႈ ၼႆႉ သူပ်းၼမ်တႄႉဝႃႈၼႃႇ။ ပေႃးဢမ်ႇယုမ်ႇႁဝ်း သမ်ႉၸႂ်ႉႁဝ်းႁဵတ်းသင်လႃႇ။ ဢမ်ႇဢဝ်ၼႄႇ ဢမ်ႇယုမ်ႇႁဝ်းၼႄႇ ႁဝ်းတေဢဝ်ၶိုၼ်း။ ဢိူဝ်ႈ ၼႆႉ ႁဝ်းဢမ်ႇလႆႈဝႃႈသင်သူၼႃႇ ပူႇမူႇသိူဝ်း။ မႃး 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 ႁဝ်းတေဢဝ်ၵႂႃႇပၼ်ၸဝ်ႈၼိူဝ်ႁူဝ်ယူႇ။ ၼႄႇ ၶုၼ်သိုၵ်း ယွမ်းတၢင်းၽိတ်းၵမ်းလဵဝ်လႄႈၼေႃႈ။ ယွမ်းတၢင်းၽိတ်းၵမ်းလဵဝ်။ ႁဝ်းယွမ်းတၢင်းၽိတ်းယူႇ။ ဢဝ်ၵွင်ဝႆႉတီႈၼၼ်ႈလႄႈၼႃႇ။ ဢဝ်ၵႂႃႇလႄႈ ၸဝ်ႈဢမၢတ်ႈ ဢဝ်ၵႂႃႇဝႆးဝႆးလႄႈၼႃႇ။ ၸူဝ်ႈႁဝ်းပႆႇလႆႈပဵၼ်လႅၵ်ႈလၢႆႈၸႂ်ႁဝ်းၼႆ။ ဢေႃႈ ဢေႃႈ ႁဝ်းတေဢဝ်ၵႂႃႇၵမ်းလဵဝ်ယဝ်ႉၼႃႇ။ ဢိူဝ်ႈ မႃး မႃး မႃး။ ဢိူဝ်ႈ ၵမ်းၵွၼ်ႇ ႁဝ်းလိုမ်းပႅတ်ႈလွင်ႈၼိုင်ႈ။ ႁဝ်းၼႆႉၵေႃႈ တိုၵ်ႉဝူၼ်ႉဢွၵ်ႇဝႆႉၼင်ႇၵဝ်ႇ။ ပေႃးဝႃႈဢဝ်လဵင်ႉၸဝ်ႈၼိူဝ်ႁူဝ်ယဝ်ႉၼႆၵေႃႈ ၼမ်ႉၼႆႉ ယႃႇပေႁႂ်ႈမၼ်းၵိုတ်းသေတွၼ်ႈ။ ၸဝ်ႈၼိူဝ်ႁူဝ်ၼႆႉ တေတွင်းၶိုၼ်းလွင်ႈဝၼ်းလင်မၼ်းၸဝ်ႈ ၵူႈၸိူဝ်ႉၵူႈလွင်ႈ။ ၼမ်ႉမုၼ်းဢၼ်ၼႆႉ တေႁဵတ်းႁၢႆႉၵႄႈလိတ်ႈပႅတ်ႈ လွင်ႈဢၸုၼ်းမုၼ်းပဝ်ႇၵႃႇထႃႇ ဢၼ်ပိူၼ်ႈႁဵတ်းတင်းသဵင်ႈ။ ဢိူဝ်ႈ ပေႃးၸိူင်ႉၼၼ် ႁဝ်းတေၵႂႃႇယဝ်ႉၼႃႇ။ မႃး ၶုၼ်သိုၵ်း ဢဝ်ၵႂႃႇ။ မႂ်ႇသုင်ၼႃႇ မႂ်ႇသုင်။ ဢိူဝ်ႈ ပဵၼ်သင် ၶပ်ႉၶိုင်ဝႆႉလႄႈ ၶပ်ႉၶိုင်ဝႆႉလႄႈ။ ပဵၼ်လွင်ႈသုယုင်ႈတႄႉယဝ်ႉ။ ၼႆႉ သူပ်းသူၼၼ်ႉ ယႃႇပေၵႂၢမ်းၼမ်ၼႃႇ။ ၼႆႉ ၸဝ်ႈဢမၢတ်ႈ ၸွင်ႇတေယုမ်ႇၸႂ်လႆႈၼႆႁႃႉ။ ၼႆႉ ႁဝ်းၵေႃႈဢမ်ႇမီးတၢင်းယိူင်းဢၢၼ်းသင်ယဝ်ႉ။ ၼႆႉပဵၼ်တၢင်းယိူင်းဢၢၼ်းႁဝ်း ၵမ်းလိုၼ်းသုတ်းၼၼ်ႉၼႃႇ။ ဢိူဝ်ႈ ပေႃးဝႃႈႁဝ်းဢဝ်ၼမ်ႉမုၼ်းၼႆႉ လဵင်ႉၸဝ်ႈၼိူဝ်ႁူဝ်သေ ၸဝ်ႈၼိူဝ်ႁူဝ်သမ်ႉ ပဵၼ်ၵႂႃႇသေၸိူဝ်ႉသေလွင်ႈလူး ႁဝ်းၼႆႉသမ်ႉ ၼႆႉ တေၸိုဝ်ႈယဝ်ႉလႃႇ ဢမ်ႇၼၼ်ၵေႃႈ ၼႆႉ ႁဝ်းဝူၼ်ႉဝႃႈတႄႉ မၼ်းတေဢမ်ႇပဵၼ်သင်လိူဝ်သေၼႆႉယဝ်ႉၼင်ႇၵဝ်ႇ ယႃႇပေဝူၼ်ႉၼမ်မႃးလႄႈ ႁဝ်းၵႂႃႇၼႃႇ မႃး မႃး မႃး။ ႁိုဝ်။ လူး။ ဢမ်ႇႁူႉတၢင်းၸႃႉ ၶႅၼ်ႇပူႇမူးသိူဝ်းလူးၼႆ။ ဢမ်ႇလီယုမ်ႇသိတ်ႉ။ ၶႃႈၽူႈၸဝ်ႈႁၼ်ၸိူင်ႉၼၼ်တႄႉၶႃႈဢေႃႈ။ ၶဝ်သွင်ၵေႃႉၼၼ်ႉသမ်ႉ ဢဝ်တေႃႉၼမ်ႉမႃးတီႈလႂ်လႃႇ။ တီႈၼႂ်းၶွၵ်ႈၼၼ်ႉ တေမီးၵူၼ်း တေမီးၵူၼ်းတႄႉတႄႉဢေႃႈ။ ၶႃႈၽူႈၸဝ်ႈ တေၵႂႃႇတူၺ်းထႅင်ႈၵမ်းၼိုင်ႈၶႃႈ။ ဢမ်ႇလူဝ်ႇ။ လွင်ႈဢၼ်ၼႆႉ ဝႆႉပဵၼ်ပုၼ်ႈၽွၼ်းႁဝ်း။ ၸႂ်ႈယူႇ၊ ပေႃးဝႃႈ လုၵ်ႈဢွၼ်ႇသီႇၵေႃႉၼႆႉ ဢမ်ႇၸႂ်ႈလၢၼ်ႁဝ်းၼႆတႄႉ ၶုၼ်သႅင်ႁူႉၵႂႃႇသေ သမ်ႉတေပၼ်တၢင်းယၢပ်ႇၽိုတ်ႇ၊ ၵေႃႉဢမ်ႇၸႂ်ႈၸဝ်ႈၸၢႆးသိူဝ်းၼၼ်ႉ သမ်ႉတေလႆႈႁပ်ႉဝူတ်ႈၵၢမ်ႇတႅၼ်းတၢင်လၢၼ်ႁဝ်း။ ပေႃးၸိူင်ႉၼႆ ႁဝ်းလူဝ်ႇလႆႈသွပ်ႇၶၢဝ်ႇတူၺ်း လွင်ႈတၢင်းမၼ်းပဵၼ်ၸိူင်ႉႁိုဝ် ႁဝ်းလူဝ်ႇလႆႈႁူႉၸႅင်ႈလႅင်းလီၼၼ်ႉယဝ်ႉ။ ဢေႃႈ လီၶႃႈ။ ၶႃႈၽူႈၸဝ်ႈဝူၼ်ႉဝႃႈ လူဝ်ႇႁႂ်ႈပွႆႇၵူၼ်းႁဝ်းၵႂႃႇ မိူၼ်ၼင်ႇပဵၼ်ၵူၼ်းဝၢၼ်ႈထမ်ႇမတႃႇသေယဝ်ႉ ၵႂႃႇသွပ်ႇၶၢဝ်ႇလွင်ႈၼႆႉ တေလီတီႈၶႃႈၼေႃႈ။ ဢမၢတ်ႈ သူဝူၼ်ႉၼႆႉ မိူၼ်ၼင်ႇႁဝ်းဝူၼ်ႉတႄႉတႄႉၼၼ်ႉယဝ်ႉ။ ၼႆႉ သူၽၢႆႇႁိူဝ်ႉၵေႃႈ ၽၢႆႇလီလီဢိတ်းၼိုင်ႈလူး၊ ယဝ်ႉၵေႃႈ တူၺ်းၸွႆႈႁဝ်းလႄႈ။ ႁဝ်းတူၺ်းၵႆၼႆႉ မၼ်းဢမ်ႇႁၼ်လီဢေႃႈ။ ၵေႃႈႁဝ်းတူၺ်းယူႇၼႆႉၼႃႇ။ ႁိူၺ်း ယႃႇပေလၢတ်ႈသင်ယဝ်ႉၼႃႇ၊ လီတႄႉဢိတ်းၼိုင်ႈလႄႈ လႅတ်ႇၵေႃႈမႆႈ။ ႁိူၺ်း မိူဝ်ႈလႂ်တေႁွတ်ႈထိုင်ၵေႃႈ ဢမ်ႇႁူႉယဝ်ႉ။ ၼႆႉ ယႃႇပေပွင်ႉႁဝ်းၵေႃႈ ၽၢႆႇႁိူဝ်ႉမိုဝ်းႁဝ်းၵေႃႈ ၵူၼ်ႈၼႃႇယဝ်ႉ ဢိူဝ်ႈ ၼႆႉၼႃႇ။ သူၵုမ်ႇပွင်ႉယူႇၵူၺ်း။ ႁိူၺ်း တေႁွတ်ႈတီႈလႂ်ယဝ်ႉၵေႃႈ ဢမ်ႇႁူႉယဝ်ႉ ဢိူဝ်ႈ ၼႆႉ။ ႁိူၼ်းပူႇထဝ်ႈၼၢႆးထဝ်ႈၼႆႉ တေမီးယူႇတီႈလႂ်။ ဢိူၺ်း ႁဝ်းၵႂႃႇတူၺ်းထႅင်ႈၵွၼ်ႇဢိူဝ်ႈၼႃႇ။ ဢိူၺ်း ပေႃႈမႄႈၼႃႇ သူၼႆႉၵေႃႈ ၵေႃႈႁဝ်းၶႂ်ႈႁႂ်ႈၸူးႁွတ်ႈၼႃႇယဝ်ႉလူး။ ႁိူၺ်း ယႃႇပေပွင်ႉယူႇၼႃႇ၊ ဢမ်ႇႁိုင်သင် တေႁွတ်ႈယူႇၵူၺ်း။ ႁိူၺ်း တီႈသၢမ်တီႈၼၼ်ႉယဝ်ႉ။ ၼႆႉၼႆႉ ႁဝ်းၵေႃႈထၢမ်တူၺ်း ၵူၼ်းဝဵင်းပႃႇတၢင်းၼၼ်ႉၼႃႇ။ ပီႈၶႃႈပီႈ ႁိူၼ်းပူႇထဝ်ႈၼၢႆးထဝ်ႈ ဢၼ်ၽုၵ်ႇမွၵ်ႇၶၢႆၼႆႉ မီးယူႇတီႈလႂ်ၶႃႈလႃႇ၊ ၵေႃႈႁူႉၸၵ်းၶႃႈႁိုဝ်။ လၢတ်ႈၼႄႁဝ်းဢိတ်းၼိုင်ႈ။ ပေႃးဝႃႈၶိုၼ်ႈၽင်ႇၵႂႃႇတီႈၼႆႈ ၵမ်းၵူၺ်းၵေႃႈ ႁဝ်းၸဝ်ႈၼင်ႇၵဝ်ႇ မၼ်းပေႃးၵႆ။ ဢေႃႈ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈပီႈ။ ဢဝ်ၵႂႃႇၼၼ်ႉမႃး မႃးဝႆးဝႆးဢိတ်းၼိုင်ႈလႄႈၼႃႇ။ ယိၼ်းၸူမ်းယဝ်ႉၼႃႇ လၢတ်ႈၼႄႁဝ်း။ ႁူဝ်သိုၵ်းလမ် ႁူဝ်သိုၵ်းလႅင်ၶဝ် မႃးတင်းၼမ်ၼႆၵေႃႈ ဢမ်ႇလၢတ်ႈၼႄႁဝ်း။ မိူဝ်ႈလဵဝ်ၼႆႉ ပေႃးဝႃႈႁွတ်ႈယဝ်ႉၵေႃႈ သမ်ႉပေႃးၶႂ်ႈႁွတ်ႈႁူဝ်ၶမ်ႈယူႇယဝ်ႉ ဢိူဝ်ႈၼႆ။ ႁိူၺ်း လီၸၢမ်းတႄႉယဝ်ႉ လၢတ်ႈၼႄၵၼ်လီလီၸိူင်ႉၼႆၼႆႉ ႁွတ်ႈယူႇယဝ်ႉ ပွင်ႉယူႇႁဵတ်းသင်လႃႇ။ ႁဝ်းလူဝ်ႇလႆႈၶိုၼ်ႈၵႂႃႇတူၺ်း မၼ်းၸႂ်ႈႁိုဝ် ဢမ်ႇၸႂ်ႈႁိုဝ် ၸိူင်ႉၼႆၵူၺ်းယဝ်ႉ။ ႁိူၺ်း မႃးႁႃပွင်ႉၸွမ်းတၢင်းၼၼ်ႉယဝ်ႉဢႃႈ။ ပူႇၶႃႈ ၼၢႆးၶႃႈ။ မႄႈ ၶႃႈလႆႈငိၼ်းၶၢဝ်ႇဝႃႈ တၢင်းၼႆႉမီးသူၼ်မွၵ်ႇႁၢင်ႈလီၼႃႇၼႆလႄႈ ၶႃႈလႄႈတင်းဢူၺ်းၵေႃႉၶႃႈ လႆႈမႃးတူၺ်းၸိူင်ႉၼႆၶႃႈဢေႃႈမႄႈ။ ႁၢင်ႈလီတႄႉတႄႉယဝ်ႉၼေႃႈ။ တူၺ်းၵွၼ်ႇလူး။ ၵေႃႈၸႂ်ႈယဝ်ႉ။ ၼၢႆးၶႃႈ ၸွင်ႇမီးလွၵ်းလၢႆးၽုၵ်ႇမွၵ်ႇၶႃႈႁိုဝ်။ ပေႃးဝႃႈမီးလွၵ်းလၢႆးမၼ်းၼႆၵေႃႈ လၢတ်ႈၼႄၶႃႈဢိတ်းၼိုင်ႈၶႃႈၼႆၵေႃႈ တေၽုၵ်ႇသေၶၢႆၼၼ်ႉၼႃႇ။ ႁိူၺ်း ပူႇၼႆၵေႃႈ မီးလွၵ်းလၢႆးသင်ၼင်ႇၵဝ်ႇၼႃႇ။ သႂ်ႇၽုၼ်ႇသေယဝ်ႉ ယူင်းလိၼ်မၼ်း မိူၼ်ၸိူင်ႉၼင်ႇပိူၼ်ႈတၢင်ႇၵေႃႉၽုၵ်ႇ ၸိူင်ႉၼႆၵူၺ်းၼင်ႇၵဝ်ႇၼႃႇ။ မၼ်းၵေႃႈဢမ်ႇယၢပ်ႇသင်ၼင်ႇၵဝ်ႇ။ ၵေႃႈၸႂ်ႈယဝ်ႉ ၼၢႆးၼႆႉၵေႃႈ ႁူတ်းပၼ်ၼမ်ႉၵူႈဝၼ်း လိၼ်မၼ်းလီလႄႈ ႁၢင်ႈႁူႉမွၵ်ႇမၼ်းႁၢင်ႈလီတႄႉၼၼ်ႉယဝ်ႉ။ ဢေႃႈ ၸႂ်ႈၶႃႈႁႃႉ။ ၼၢႆးၶႃႈ တီႈႁိူၼ်းၼႆႉ ပူႇလႄႈတင်းၼၢႆးယူႇသွင်ၵေႃႉၵူၺ်းၶႃႈၼႄႇ။ ပူႇၶႃႈ ၼၢႆးၶႃႈ။ လၢၼ်ႁဝ်းၵေႃႈမႃးယဝ်ႉ။ ပူႇၼႆႉၵေႃႈ မီးလၢၼ်သီႇၵေႃႉၼႆယဝ်ႉ။ ၼၢႆး။ ပူႇတင်းၼၢႆးလၢတ်ႈဝႃႈ ပေႃႈမႄႈလုၵ်ႈဢွၼ်ႇၼႆႉ ဢမ်ႇယူႇလီသေတၢႆသေမိူဝ်ႈ ၶဝ်ၵေႃႈလဵၵ်ႉဝႃႈၸိူင်ႉၼႆၶႃႈဢေႃႈ။ ၸႂ်ႈတႄႉတႄႉၶႃႈဢေႃႈ ၸဝ်ႈၼၢင်းၼွင်ႁဝ်းၶႃႈ။ ပေႃးပဵၼ်ၸိူင်ႉၼႆ လုၵ်ႈဢွၼ်ႇၼႆႉ မီးတင်းပေႃႈ မီးတင်းမႄႈ။ ဢေႃႈၶႃႈ ဢေႃႈ ၸဝ်ႈၼၢင်းလူင်ႁဝ်းၶႃႈ ယႃႇပေၽွင်ႈၸႂ်သဵင်ႈၸိူင်ႉၼႆၶႃႈ။ မၢင်ၽဝ်ႇတေဢမ်ႇၸႂ်ႈၵေႃႈ ပဵၼ်လႆႈယူႇၵူၺ်းၼင်ႇၵဝ်ႇၶႃႈ။ ၼႆႉပဵၼ်သင်သူလၢတ်ႈၸိူင်ႉၼႆလႃႇ ၵူၼ်းထဝ်ႈ။ ဢဝ်ႈ မၢင်ၽဝ်ႇ ပူႇလႄႈတင်းၼၢႆး ဢမ်ႇႁတ်းလၢတ်ႈၼႄလွင်ႈတႄႉမၼ်းၵေႃႈ ပဵၼ်လႆႈယူႇၵူၺ်းၼင်ႇၵဝ်ႇ။ ၸၢင်ႈတေပဵၼ်လႆႈယူႇၶႃႈ။ ဢၼ်ၼၢင်းပီးလႄႈၼၢင်းလႅင်လၢတ်ႈမႃးၼၼ်ႉၼႆၵေႃႈ ၸၢင်ႈတေပဵၼ်လႆႈယူႇၵူၺ်းၶႃႈ။ ပေႃးပဵၼ်ၸိူင်ႉၼႆ ႁဝ်းလူဝ်ႇလႆႈၸႂ်ႉ ႁူဝ်သိုၵ်းလမ်လႄႈတင်းႁူဝ်သိုၵ်းလႅင် ၵႂႃႇသွပ်ႇၶၢဝ်ႇ ႁႂ်ႈပေႃးလႆႈႁူႉလွင်ႈတၢင်းမၼ်း။ ၼၢင်းလႅင် သူသွင်ၵေႃႉ ဢေႃႈၶႃႈ ၵႂႃႇဢၢပ်ႇၼမ်ႉ လိုဝ်ႈႁိူဝ်ႉလိုဝ်ႈၸႂ်လႄႈၼႃႈ။ ယွၼ်ႉပိူဝ်ႈဝႃႈ သူႁိူဝ်ႉမႃးတွၼ်ႈတႃႇႁဝ်းတင်းဝၼ်းယူႇယဝ်ႉ။ ဢေႃႈၶႃႈ။ ဢေႃႈၶႃႈ။ သင်လႆႈပဵၼ်ၸိူင်ႉၼႆလႃႇ ၵူၼ်းထဝ်ႈ။ ၸဝ်ႈပီႈႁဝ်းၼႆႉ ဢမ်ႇသူပ်းဢမ်ႇသဵင် ဢမ်ႇႁဵတ်းသင် မိူၼ်ၼင်ႇဝႃႈပဵၼ်ၵူၼ်းဢမ်ႇမီးဢသၢၵ်ႈၸိူင်ႉၼႆၼၼ်ႉယဝ်ႉ။ ၵေႃႈတေပဵၼ်ယွၼ်ႉပိူဝ်ႈဝႃႈ ယႃႈၸုမ်းၼၼ်ႉတေၼမ်ၵႂႃႇ။ ႁဝ်းႁူႉယဝ်ႉ။ ဢေႃႈၶႃႈ ဢေႃႈၶႃႈ ၸဝ်ႈၼၢင်းႁေႇသီႇႁဝ်း ႁူႉယဝ်ႉ ဢမ်ႇၸႂ်ႈၶႃႈၼႄႇ။ ယွၼ်ႉပိူဝ်ႈယႃႈဢၸုမ်းၼၼ်ႉယဝ်ႉ ႁဝ်းဢမ်ႇၶႂ်ႈႁႂ်ႈၸဝ်ႈပီႈႁဝ်းၼႆႉ ၽိတ်းပိူင်ႈလိူဝ်သေၵဝ်ႇ။ ႁဝ်းၶႂ်ႈႁႂ်ႈမၼ်းႁၵ်ႉႁဝ်း မဝ်းၸွမ်းႁဝ်း မိူၼ်ၸိူင်ႉၼင်ႇမၼ်းႁၵ်ႉၼၢင်းပတူင်ႇမႃႇၶႃႈၼၼ်ႉၵူၺ်း။ ဢေႃႈ ဢၼ်ၼၼ်ႉတႄႉ မၼ်းပဵၼ်လွင်ႈတၢင်းႁၵ်ႉၸႅတ်ႈၸၢင်ႇတႄႉတႄႉၼၼ်ႉၶႃႈယဝ်ႉ။ မိူဝ်ႈလဵဝ်ၼႆႉသမ်ႉ မၼ်းဢမ်ႇ ၵူၼ်းထဝ်ႈ။ ဢေႃႈၶႃႈ။ ယႃႇပေၸွပ်ႇၽူႈၸွပ်ႇႁၼ်ၸွမ်းဢမ်ႇလႆႈၼႄႇ။ ဢေႃႈၶႃႈ ၸဝ်ႈၼၢင်းႁေႇသီႇ။ ၸဝ်ႈၼၢင်းမႁေႇသီႇ ၸႂ်ႉဢဝ်ၼမ်ႉသူႇလႃႇ တင်းမၢၵ်ႇမႆႉ မႃးသၢၵ်ႈပၼ်ၸဝ်ႈၸၢႆး။ ၵူၼ်းထဝ်ႈတေဢမ်ႇႁူႉယဝ်ႉၼႆ ၸဝ်ႈၼၢင်းမႁေႇသီႇ မုၼ်ၼုမ်ႇၼႆႉ ၸႂ်ႉၸဝ်ႈၼိူဝ်ႁူဝ် ၵိၼ်ၶဝ်ႈၼမ်ႉတၢင်းၵိၼ် တီႈၼႂ်းႁၢင်ႈႁေႃမၼ်းၵူၺ်း ဢမ်ႇႁတ်းတၢင်းၵိၼ်ၵူၼ်းတၢင်ႇၵေႃႉ။ ၼႄႇ သူဢမ်ႇႁူႉၼႄႇ။ ဢၼ်ၸႂ်ႉမႃးသၢၵ်ႈမိူဝ်ႈလဵဝ်ၼႆႉၵေႃႈ ပဵၼ်ၸဝ်ႈမႄႈၸဝ်ႈၼိူဝ်ႁူဝ်ဢိူဝ်ႈၼႃႇ။ ပဵၼ်သင်သူမႃးၼႃႇ။ ပဵၼ်ၸိူင်ႉၼၼ်ၵေႃႈဢမ်ႇလႆႈ။ ဢဝ်ၼမ်ႉသူၵႂႃႇတင်းသဵင်ႈတင်းမူတ်း။ ပႃးတင်းမၢၵ်ႇမႆႉၼၼ်ႉယဝ်ႉ ဢဝ်ၵႂႃႇၶိုၼ်း။ ဢဝ်ၵႂႃႇလႄႈ။ ၶႅမ်ႉလႅပ်ႈယူႇ ဢမ်ႇၸႂ်ႈၼႄႇ။ ၶႅမ်ႉလႅပ်ႈၶႃႈ ဢေႃႈ ၵူၼ်းထဝ်ႈ။ ပႅၵ်ႇပိူင်ႈတႄႉၶႃႈယဝ်ႉ။ မိူဝ်ႈၵႆႈၼႆႉ ၵူၼ်းထဝ်ႈလႄႈတင်းၼၢင်းၸႂ်ႉၶဝ် ဢဝ်မၢၵ်ႇမႆႉလႄႈၼမ်ႉသူႇလႃႇ မႃးပၼ်ၸဝ်ႈၼိူဝ်ႁူဝ်။ ၶဝ်လၢတ်ႈဝႃႈ ၸဝ်ႈၼၢင်းလူင်ၸႂ်ႉဢဝ်မႃးပၼ်ၼႆၶႃႈဢေႃႈ။ ၸွင်ႇသူဢဝ်မႃးႁိုဝ်။ ၵေႃႈ လီလႃႈ လီ ၸဝ်ႈၼၢင်းမႁေႇသီႇ။ ဢမ်ႇလႆႈဢဝ်မႃးၶႃႈ။ ၵူၺ်းၵႃႈ ၶဝ်ဢဝ်မႃးဝၢင်းဝႆႉႁိမ်းၸမ်ၵၼ်ၶႃႈၼႆၵေႃႈ လၢတ်ႈႁႂ်ႈၶဝ်ဢဝ်ၵႂႃႇၶိုၼ်းယဝ်ႉၶႃႈ။ ၸဝ်ႈၼၢင်းမႁေႇသီႇၶႃႈ တူၺ်းတီႈတူဝ်ၸဝ်ႈၼိူဝ်ႁူဝ်ၶႃႈလူး။ ၸဝ်ႈပီႈ။ မီးလွင်ႈသင်လႃႇ။ ပဵၼ်သင်တူၺ်းၸဝ်ႈပီႈၸိူင်ႉၼႆ။ လႅတ်းသႅဝ်းတႄႉၼင်ႇၵဝ်ႇလူး၊ ဢဝ်ၼမ်ႉမူၼ်းသိူဝ်ႇမႃးလဵင်ႉႁႂ်ႈလႆႈပိူၼ်ႈႁူႉတူဝ်ၸိူင်ႉၼႆ။ ႁဝ်းတေႁဵတ်းၸိူင်ႉႁိုဝ်လီၶႃႈလႃႇ ၸဝ်ႈပေႃႈ။ ယႃႇပေမႆႈၸႂ်ၼင်ႇၵဝ်ႇ လုၵ်ႈမုၼ်ၼုမ်ႇ။ ၶိုၼ်းလဵဝ်ၼႆႉၵေႃႈ ၵိၼ်ၵႂႃႇဢိတ်းၼိုင်ႈၵူၺ်း၊ မၼ်းၵႄႈလိတ်ႈယႃႈပီႇယႃႈတင်းသဵင်ႈလႆႈ။ ၸဵပ်းၸႂ်တႄႉၼၼ်ႉယဝ်ႉ၊ ၸဝ်ႈပႃႈၼႆႉ ဢမ်ႇထုၵ်ႇလီႁဵတ်းၸိူင်ႉၼႆ။ တေမီးၽႂ်လႂ် ၵႄႈလိတ်ႈလွင်ႈယႃႈပီႇယႃႈဢၼ်ၼႆႉ ၸွႆႈထႅမ်ပၼ်ၸဝ်ႈၼၢင်းလူင်ၸိူင်ႉၼႆ ႁဵတ်းႁႂ်ႈမၼ်းၶႅမ်ႉလႅပ်ႈၵႂႃႇ။ မႄႈမေႃၽီ။ ဢေႃႈၶႃႈ။ သူၵႂႃႇတူၺ်းလူး။ ဢေႃႈၶႃႈ။ ပဵၼ်ပူႇမူးသိူဝ်းၵေႃႉၼႆႉလူး။ မၼ်းၼႆႉပဵၼ်ပူႇမူးသိူဝ်းၸိူင်ႉၼႆၵူၺ်း၊ မၼ်းဢမ်ႇထုၵ်ႇလီမီးလွင်ႈတၢင်းၵျႃႉၶႅၼ်ႇ ပေႃးထၢၼ်ႇၼႆႉလႆႈ။ မၼ်းၵေႃႈတဵမ်ၸႂ်ပူႇမူးသိူဝ်းထမ်ႇမတႃႇ။ သၢႆလိူၼ်။ ဢေႃႈၶႃႈ။ ၵဝ်ပၼ်ပုၼ်ႈၽွၼ်းမႂ်းဢၼ်ၼႆႉယဝ်ႉ။ ၶႃႈႁူႉယဝ်ႉၶႃႈ။ ၵမ်းၵွၼ်ႇ မၼ်းတေဢမ်ႇပၼ်မႂ်းႁဵတ်းႁၢႆႉ ၽၢႆႇလဵဝ်ၸိူင်ႉၼႆၼင်ႇၵဝ်ႇၼႃႇ၊ လႆႈၽၢၼ်ႉတူဝ်။ แจ๋ว วันนี้ขัดห้องน้ำให้สะอาดนะ ဝၢၼ်ႇလွၵ်းလၢႆးႁဝ်းၶႅမ်ႉလႄႈ ၸဝ်ႈလုၵ်ႈၶိူဝ်းလီ တေႁူႉတူဝ်မိူၼ်ၵဝ်ႇၶိုၼ်းယဝ်ႉ။ ဢေႃႈ ပေႃးၸိူင်ႉၼႆ ၵႂႃႇလႆႈယဝ်ႉၶႃႈၼေႃႈ။ သိုၵ်းႁၢၼ် သူႁတ်းမႃးၶတ်းၶႂၢင်ၸဝ်ႈၼၢင်းလူင် ဢမ်ႇပၼ်ၵႂႃႇၸိူင်ႉၼႆၼႆ ၸွင်ႇသူႁူႉၼႄႇ။ သူတေလႆႈၺႃးတၢမ်ႇတေႃႇထိုင်ဢသၢၵ်ႈသူၸိူင်ႉၼႆၵွၼ်ႇဢေႃႈ။ ၼႄႇ ပေႃးဝႃႈၼပ်ႉယမ်ယဝ်ႉၵေႃႈ ဢွၵ်ႇၵႂႃႇလႄႈ။ ဢေႈ ဢဝ်ပႆဢွၵ်ႇၵႂႃႇၼႄႇ ၼႆႉ တူၺ်းၵွၼ်ႇလူး။ ၼေႃႈ တီႈၶႃႈ တေၶၢမ်ႈပူၼ်ႉသဵၼ်ႈတၢင်းၼႆႉ ၸွင်ႇၸႂ်ႈၶႃႈ။ ၼႄႇ ဢမ်ႇၸႂ်ႈဝႃႈ ၶၢမ်ႈပူၼ်ႉသဵၼ်ႈတၢင်း ဢၼ်တေၵႂႃႇၸူးၸဝ်ႈၼိူဝ်ႁူဝ် ၸဝ်ႈၶိူဝ်းလီၼၼ်ႉယဝ်ႉ။ ၼေႃႈ တီႈၶႃႈ တေၵႂႃႇၸူးဢမ်ႇလႆႈတီႈၶႃႈၼေႃႈ။ ဢမ်ႇလႆႈၼႃႇ။ ၼႄႇ ၵိုတ်းၵွၼ်ႇ ႁဝ်းၵေႃႈတေလၢတ်ႈၵူၺ်း။ ၶုၼ်ဝၢင်း။ ၼေႃႈ တီႈၶႃႈ။ ၸွင်ႇသူႁူႉၼႄႇ ႁဝ်းၼႆႉပဵၼ်ၽႂ်။ ၼေႃႈ တီႈၶႃႈ ၶႃႈၽူႈၸဝ်ႈႁူႉလီယူႇၶႃႈၼေႃႈ။ ပဵၼ်ၸဝ်ႈၼၢင်းလူင် ပဵၼ်ၸဝ်ႈမႄႈၸဝ်ႈၼိူဝ်ႁူဝ်ႁဝ်းတီႈၶႃႈၼေႃႈ။ သူၼႆႉ မေႃတွင်းၸုမ်းတႄႉၼင်ႇၵဝ်ႇလူး။ ပေႃးပဵၼ်ၸိူင်ႉၼႆ သူႁူႉယူႇယဝ်ႉ။ ႁဝ်းၼႆႉ မီးဢမ်းၼၢတ်ႈၵၼ်ႁိုဝ် ပၵ်းပိူင်တီႈမိူင်းၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈ သူႁူႉယူႇ ဢမ်ႇၸႂ်ႈၼႄႇ။ ႁူႉယူႇတီႈၶႃႈၼေႃႈ။ ပေႃးဝႃႈသူႁူႉၼႆ ဢမ်းၼၢတ်ႈႁဝ်းၼႆႉ ယႂ်ႇလိူဝ်သေ လုၵ်ႈၶိူဝ်းလီႁဝ်း။ တီႈၼႂ်းၽႅၼ်ႇလိၼ်ၼႆႉ ႁဝ်းၶႂ်ႈၵႂႃႇလႂ်မႃးလႂ်ၼႆၵေႃႈ လႆႈယူႇၵူၺ်းၼင်ႇၵဝ်ႇ ဢမ်ႇၸႂ်ႈၼႄႇ။ သူၼႆႉၵေႃႈ ပဵၼ်ၶုၼ်ဝၢင်း တီႈၼႆႈမႃးတင်းႁိုင် ပၵ်းပိူင်တီႈၼႂ်းမိူင်းၼႆႉ ပဵၼ်ၸိူင်ႉႁိုဝ် သူၵေႃႈႁူႉလီယူႇ ဢမ်ႇၸႂ်ႈၼႄႇ။ လၢတ်ႈမႃးတူၺ်းၵွၼ်ႇလူး။ ႁူႉယူႇတီႈၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ပၢႆႈပၼ်တၢင်းႁဝ်းလႄႈ။ ဢမ်ႇၽွင်းလိူဝ်လႆႈတီႈၶႃႈၼေႃႈ။ ပၢႆႈလႄႈ။ ၸဝ်ႈၼၢင်းမႁေႇသီႇၶႃႈ၊ ၶုၼ်ဝၢင်းဢွၼ်ႇမႃးလၢတ်ႈဝႃႈ ၸဝ်ႈၼၢင်းလူင်ၶႂ်ႈမႃးထူပ်းၼႆၶႃႈဢေႃႈ။ မၼ်းႁတ်းမႃးထိုင်တီႈၼႆႈၵွၼ်ႇႁႃႉ။ လီဢိူဝ်ႈ၊ တေလႆႈႁၼ်ၵၼ်ၼၼ်ႉၼႃႇ။ ဢေႃႈ ၸဝ်ႈၼၢင်းမႁေႇသီႇ၊ ဢေႃႈ ၸဝ်ႈၼၢင်းမႁေႇသီႇ။ ၸဝ်ႈၼိူဝ်ႁူဝ်သင်ႇဝႆႉဝႃႈ ဢမ်ႇပၼ်ၽႂ်ၶဝ်ႈထူပ်းၼႆၶႃႈဢေႃႈ။ ပႃးတင်းႁဝ်းၵေႃႈ ပဵၼ်မႄႈၼၼ်ႉလႄႈ။ သင်ႇထုၵ်ႇယဝ်ႉၶႃႈ။ ပႃးတင်းၸဝ်ႈပႃႈ ၶဝ်ႈၵႂႃႇထူပ်းၸဝ်ႈပီႈဢမ်ႇလႆႈ။ လွင်ႈဢၼ်ၼႆႉ လူဝ်ႇလႆႈထၢမ်ၸဝ်ႈလုၵ်ႈၶိူဝ်းလီၵူၺ်းယဝ်ႉ။ ၶႃႈတွပ်ႇတႅၼ်းတၢင်ၸဝ်ႈပီႈၵေႃႈ လႆႈယူႇယဝ်ႉၶႃႈ။ ပေႃးတေဝႃႈတဵင်ႈ ၸဝ်ႈပႃႈၼႆႉ ထုၵ်ႇလီယူႇတီႈၼႂ်းႁၢင်ႈႁေႃ ႁၢင်ႈထၢင်ႇပဵၼ်ၸိူင်ႉၼႆ ဢွၵ်ႇမႃးတၢင်းၼွၵ်ႈ ၽႂ်ႁၼ်ၵေႃႈ ပိူၼ်ႈတေသႄႉၼႄးၸိူင်ႉၼႆၵူၺ်း။ ပေႃးဝႃႈၽႂ်ႁၼ်ၵႂႃႇၵေႃႈ မၼ်းဢမ်ႇၸႂ်ႈလွင်ႈလီ တွၼ်ႈတႃႇၸဝ်ႈပႃႈၶႃႈၼႃႈ။ ပၢႆႈၵၼ်တၢင်းၼေႃႈၼႃႈ။ ဢၼ်ၼႆႉ ၼမ်ႉၸႂ်လီသေ လၢတ်ႈၵၼ်တွၼ်ႈတႃႇၸဝ်ႈပႃႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၸဝ်ႈပႃႈ ယဝ်ႉၵေႃႈပဵၼ်ၸဝ်ႈ တေမႃးလၢတ်ႈလီတေႃႇႁဝ်းယူႇယဝ်ႉ။ ၶမ်းပိူင် ပၢႆႈၵၼ်တၢင်းယၢမ်းလဵဝ်ၼႆႉ။ ပေႃးလိူဝ်ၼႆယဝ်ႉၼႃႈယႃႇ။ ယႃႇပေမႃးတိူဝ်းၼိူဝ်ႉတိူဝ်းတူဝ်ႁဝ်းသေၼႃႈ။ ၼၢင်းပီႈ ဢေႃႈၶႃႈ ၽုၺ်ႇပၼ်ၽၵ်းတူႁဝ်းယၢမ်းလဵဝ်လႄႈ။ ႁဵတ်းပေႃးလိူဝ်ၼႆယဝ်ႉၼႃႈ။ ၼၢင်းပီႈ ႁဝ်းသင်ႇလၢတ်ႈဢမ်ႇလႆႈငိၼ်းၼႄႇ ဢမ်ႇၼၼ်ၵေႃႈ ၶႂ်ႈၺႃးၶွၼ်ႉၼႄႇ။ ၵႂႃႇ ၵႂႃႇ ၸႂ်ႈလႄႈ။ ဢႃႈ သူပဵၼ်ၽႂ်။ ပဵၼ်ၸဝ်ႈမႄႈဢိူဝ်ႈၼႃႈ လုၵ်ႈၶိူဝ်းလီ။ ဢမ်ႇၸႂ်ႈ ဢမ်ႇၸႂ်ႈ၊ သူဢမ်ႇၸႂ်ႈၸဝ်ႈမႄႈႁဝ်း။ ၸဝ်ႈမႄႈႁဝ်းၼႆႉ မီးႁၢင်ႈၽၢင်ႁၢင်ႈလီလိူဝ်သေၼႆႉ။ ႁၼ်ယဝ်ႉ ဢမ်ႇၸႂ်ႈၶႃႈၼႄႇ၊ တွင်းၼင်ႇၸဝ်ႈပီႈၼႆၵေႃႈ ဢမ်ႇတွင်းၸဝ်ႈပႃႈလႆႈ၊ ၶႃႈဝႃႈတႄႉ ပွၵ်ႈမိူဝ်းၶိုၼ်းတေလီၵွၼ်ႇ။ မႃးၼပ်ႉၸိူင်ႉႁိုဝ်ၵေႃႈ တေဢမ်ႇလႆႈလွင်ႈတၢင်းမၼ်းၼင်ႇၵဝ်ႇ။ ပဵၼ်ၸဝ်ႈမႄႈတႄႉတႄႉဢိူဝ်ႈၼႃႈ ၸဝ်ႈလုၵ်ႈၶိူဝ်းလီ။ ဢၼ်ၼႃႈတႃၸဝ်ႈမႄႈလႆႈပဵၼ်ၵႂႃႇၸိူင်ႉၼႆၼႆႉၵေႃႈ ယွၼ်ႉပိူဝ်ႈၽူႈယိင်းၵေႃႉၼႆႉၼၼ်ႉယဝ်ႉ။ ႁဵတ်းႁၢႆႉတေႃႇၸဝ်ႈမႄႈသေဢမ်ႇၵႃး ႁဵတ်းယႃႈယႃပီႈယႃႉတေႃႇလုၵ်ႈ သမ်ႉပေႃးလႆႈလိုမ်းလုၵ်ႈလိုမ်းမေးၵႂႃႇၸိူင်ႉၼႆ။ ဢမ်ႇၸႂ်ႈၶႃႈၼႃႈ ၸဝ်ႈပီႈ၊ မၼ်းဢမ်ႇၸႂ်ႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ၸဝ်ႈပႃႈၼႆႉ ၶဝ်ႈၼႃႇယဝ်ႉ၊ ၸဝ်ႈပႃႈလႃႈလီလႃႈၸိူင်ႉၼႆၵူၺ်းၶႃႈဢေႃႈ။ ၶႃႈတေႁဵတ်းၸိူင်ႉၼၼ်ၼေႃႈ ၸဝ်ႈပီႈႁဵတ်းသင်ၶႃႈလႃႇ။ ၸဝ်ႈပီႈၼႆႉ ဝႆႉမဵတ်ႉတႃႇဢဵၼ်းလူၼိူဝ်ၶႃႈ ပေႃးထၢၼ်ႇၼၼ်ႉ။ လၢတ်ႈလီလၢတ်ႈ လၢတ်ႈလီလၢတ်ႈဢီႈသင် ႁဝ်းလၢတ်ႈပဵၼ်လွင်ႈတႄႉမၼ်းဢေႃႈ။ ပေႃးဝႃႈသူဢမ်ႇမီးၼမ်ႉၸႂ်ႁၢႆႉ တေႁဵတ်းၸိူင်ႉႁဵတ်းပတူင်ႇမႃႇလႆႈ။ ပတူင်ႇမႃႇ ပတူင်ႇမႃႇၼႆႁႃႉ။ ပတူင်ႇမႃႇၼႆႉ ပဵၼ်မေးၼၢင်းလုၵ်ႈ။ ယဝ်ႉၵေႃႈ မီးပၼ်လုၵ်ႈၸၢႆးသီႇၵေႃႉ။ ဢမ်ႇၸႂ်ႈ။ လုၵ်ႈၼႆႉ မီးၼိူဝ်ႉလိူတ်ႈသၢႆၶႆႇသီႇၵေႃႉဢိူဝ်ႈၼႃလုၵ်ႈ။ ဢမ်ႇၸႂ်ႈၶႃႈၼႃ ၸဝ်ႈပီႈ၊ ၸဝ်ႈပႃႈဢဝ်ဢီႈသင်မႃးလၢတ်ႈ။ ပဵၼ်သင်လႄႈဢမ်ႇၸႂ်ႈ။ ႁဝ်းလၢတ်ႈၼႆႉ ပဵၼ်လွင်ႈတႄႉမၼ်းဢိူဝ်ႈ။ ပတူင်ႇမႃႇၼႆႉ မီးပၼ်လုၵ်ႈဢွၼ်ႇသီႇၵေႃႉလႆႈ။ ၵူၼ်းၸိူင်ႉၼင်ႇသူၼႆႉ ဢမ်ႇမီးပၼ်လုၵ်ႈလႆႈသေၵေႃႉ။ ယွၼ်ႉပိူဝ်ႈဝႃႈ မီးၼမ်ႉၸႂ်မိူၵ်ႈၸိူင်ႉၼၼ်ယဝ်ႉ ဝိၺိၺ်ႇတီႈလႂ်ၵေႃႈ ဢမ်ႇၶႂ်ႈမႃးတႄႇသၼ်ႇထေႇတီႈသူ၊ ဢမ်ႇၶႂ်ႈမႃးပဵၼ်လုၵ်ႈသူ။ ဢွၵ်ႇၵႂႃႇ ဢွၵ်ႇၵႂႃႇယၢမ်းလဵဝ်ၼႆႉ။ ဢိူဝ်ႈ ၸႂ်ႈတႄႉႁႃႉ။ ဢမ်ႇၸႂ်ႈၵူၼ်းၶႃႈ ၸဝ်ႈပီႈ၊ မၼ်းၵိူတ်ႇလုၵ်ႈမႃးပဵၼ်ပိင်ႇ၊ မၼ်းၵိူတ်ႇလုၵ်ႈမႃးပဵၼ်ပိင်ႇသီႇတူဝ် ၸိူင်ႉၼႆၶႃႈဢေႃႈ။ ဢိူဝ်ႈ လီယဝ်ႉ လီယဝ်ႉ ပေႃးလႆႈယဝ်ႉၼႃႇ၊ ႁဝ်းၸဝ်ႈႁူဝ်ၶႆႈၼႃႇယဝ်ႉ။ ပေႃးၸိူင်ႉၼၼ် ၶႂ်ႈဝႃႈၼႆ၊ ပေႃးဝႃႈ ၵိၼ်ၼမ်ႉမုၼ်းပူႇမူးသိူဝ်းၼမ်ၼမ် ၶိုၼ်းလီၼႆၵေႃႈ တေႁူႉတူဝ်မႃးၶိုၼ်းမိူၼ်ၵဝ်ႇ။ မိူဝ်ႈလဵဝ် မၼ်းၵိၼ်ဢဝ်ၵွၵ်းလဵဝ်ၵူၺ်း မၼ်းၵေႃႈတေပႆႇႁူႉသင်၊ မၼ်းၵေႃႈတေဢမ်ႇတွင်းသင်လႆႈ။ ၸဝ်ႈပေႃႈ၊ ဢမ်ႇၸႂ်ႈဝႃႈ ၶႃႈၶႂ်ႈႁႂ်ႈၸဝ်ႈပေႃႈၼႆႉ ၵႂႃႇယုၵ်ႉယွင်ႈၽူႈၶဵၼ်ၸိူင်ႉၼၼ်ၼႃႇ။ ၶႃႈၶႂ်ႈႁႂ်ႈၸဝ်ႈပေႃႈၼႆႉ ၵႂႃႇႁဵတ်းႁၢႆႉပူႇမူးသိူဝ်း ယဝ်ႉၵေႃႈ ႁႅမ်ပႅတ်ႈလုၵ်ႈဢွၼ်ႇသီႇၵေႃႉၼၼ်ႉ။ တၢင်တူဝ်ၸဝ်ႈပေႃႈၵေႃႈ တေလႆႈၶၢဝ်းထိုင် ၵွပ်ႈဝႃႈ ၶႃႈဢမ်ႇယုမ်ႇၸႂ်ၽႂ်ထႅင်ႈယဝ်ႉ။ ဢိူဝ်ႈ ၶိုဝ်းလီလူး၊ တေႁႂ်ႈပေႃႈၶပ်ႉၶိုင်ၵၢၼ်မၼ်းယဝ်ႉၼႄႇ။ ပႆႇၶႃႈ၊ ၸဝ်ႈပေႃႈၵေႃႈ လၢတ်ႈဝႆႉ ဢမ်ႇၸႂ်ႈၶႃႈႁႃႉ။ ပေႃးဝႃႈ သူၸႂ်ႉဢၸိုၼ်းယူႇၵူႈၶၢဝ်းယၢမ်း တေပဵၼ်လွင်ႈႁၢႆႉတွၼ်ႈတႃႇမၼ်း။ ၶႃႈႁူႉၶိုၼ်းၸဝ်ႈပေႃႈလႆႈယူႇၵူၺ်းၼႃႇ၊ ယွၼ်ႉပိူဝ်ႈဝႃႈ ၸဝ်ႈပေႃႈၼႆႉ ၶႂ်ႈႁႅမ်ၸဝ်ႈပီႈၶိူဝ်းလီတၢႆ။ မေႃၼုမ်ႇ၊ လုၵ်ႈတေႁဵတ်းႁႂ်ႈပေႃႈပဵၼ်ၵူၼ်းႁၢႆႉၵႂႃႇၼႄႇ။ သမ်ႉဝႃႈ တူဝ်ၸဝ်ႈၵဝ်ႇ ဢမ်ႇလႆႈပဵၼ်ၸဝ်ႈၼိူဝ်ႁူဝ်သေတႃႉၵေႃႈ ပဵၼ်ပေႃႈၸဝ်ႈ ၸဝ်ႈၼိူဝ်ႁူဝ်ၵေႃႈ လီယူႇယဝ်ႉ ဢမ်ႇၸႂ်ႈၶႃႈႁႃႉ။ ယုမ်ႉမီးသင်လႃႇ၊ ယွၼ်ႉပိူဝ်ႈသူသွင်ၵေႃႉၼႆႉယဝ်ႉ ႁဵတ်းႁႂ်ႈမေႃၼုမ်ႇလႆႈပဵၼ်ၸိူင်ႉၼႆ။ ပတူင်ႇမႃႇၼႆႉၵူၺ်းယဝ်ႉ၊ မီးပၼ်လုၵ်ႈဢွၼ်ႇသီႇၵေႃႉ တွၼ်ႈတႃႇလုၵ်ႈလႆႈ၊ ၸွင်ႇလႆႈငိၼ်းႁိုဝ် လုၵ်ႈၶိူဝ်းလီ။ ဢမ်ႇၸႂ်ႈၶႃႈ။ မီးၼိူဝ်ႉလိူတ်ႈၸိူဝ်ႉၶိူဝ်းလုၵ်ႈသီႇၵေႃႉဢိူဝ်ႈၼႃႇ။ လုၵ်ႈ လုၵ်ႈ။ မၼ်းဢမ်ႇၸႂ်ႈၵူၼ်းၶႃႈ၊ မၼ်းပဵၼ်ပိင်ႇ။ ၼၢင်းပတူင်ႇမႃႇၼႆႉ ၵိူတ်ႇလုၵ်ႈဢွၵ်ႇမႃးပဵၼ်ပိင်ႇသီႇတူဝ်။ ဢူၺ်း။ ၽီႁူဝ်လူင် ၼႄတူဝ်မႂ်းမႃးယၢမ်းလဵဝ်ၼႆႉ။ ၸဝ်ႈႁဝ်းမီးလွင်ႈၼေႃႇ ၸဝ်ႈသင်ႇၶႃႇ မႂ်းတေလႆႈၵႂႃႇႁႅမ်လွၼ်ႉသီႇၵေႃႉၼၼ်ႉတၢႆ။ မႂ်းယႃႇပေၽိတ်းပိူင်ႈၼႃႇ ပွၵ်ႈၼႆႉ။ ၶဝ်တေၶပ်ႉၶိုင် ႁႂ်ႈၶႅမ်ႉလႅပ်ႈယူႇၶႃႈ။ မႃး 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 ၼၢင်းသီႇ မႃး မႃး ၼၢင်းသီႇ မႃး မႃး။ ဢူၺ်း ဢူၺ်း ယၢင်ႈလႆႈယဝ်ႉ ဢူၺ်း ယၢင်ႈလႆႈယဝ်ႉၼႃႇ ဢူၺ်း ဢူၺ်း ယၢင်ႈ ပဵၼ်ၸၢင်ႈၼၢင်းသီႇယဝ်ႉၼႃႇ မႃးယဝ်ႉ ႁႂ်ႈလႆႈလႄႈ ဢူၺ်း ဢူၺ်း ယဝ်ႉ တီႈသၢမ်လႆႈယဝ်ႉ။ ဢူဝ်း လုၵ်ႈဢွၼ်ႇသီႇၵေႃႉၼႆႉ မႃးမီးယူႇတီႈလႂ်လူး။ ပွၵ်ႈၼႆႉတႄႉ ၵဝ်တေပၼ်ႁႂ်ႈမၼ်းလွတ်ႈၼၼ်ႉယဝ်ႉ။ ဢူၺ်း ႁိူဝ်ႉၼႃႇယဝ်ႉ။ ႁဝ်းဝႃႈၼႆႉ လိုမ်းႁိူဝ်ႉသေၵမ်းၼိုင်ႈၵူၺ်းၵေႃႈ ႁဝ်းဢွၼ်ၵၼ်ပွၵ်ႈမိူဝ်းယဝ်ႉၼႃႇ။ ၵမ်ႈၽွင်ႈဝႃႈ တင်းမႃးတဵမ်ပႆၸႂ်။ ဢူၺ်း ပီႈသွင် ပဵၼ်ၼႆ ပွၵ်ႈမိူဝ်းႁဵတ်းသင်လႃႇ။ ပီႈဝႃႈတႄႉ ႁဝ်းဢွၼ်ၵၼ်ပွၵ်ႈမိူဝ်း ပီႈၼႆႉၵေႃႈ တွင်ႉမႆႈ။ ၶႃႈၼႆႉၵေႃႈ ၸႂ်ၶိုၼ်ႈၽူႈတင်းၼႂ်း ၼွင်ႉသီႇၼႆႉ ၼႂ်းၸႂ်လၢတ်ႈၵူၼ်းလိူဝ်သေ ပီႈသၢမ်ၵေႃႈဝႃႈ ၶႃႈတႃႇသေၼၼ်ႉယဝ်ႉ။ ဢိူဝ်ႈ ပေႃး ပေႃး ယႃႇပေထဵင်ၵၼ်ၼႃႈ။ ပူႇတင်းၼၢင်းသင်ႇသွၼ်ဝႆႉဝႃႈ ႁဝ်းပဵၼ်ပီႈၼွင်ႉၵၼ် လူဝ်ႇလႆႈမေႃႁၵ်ႉၵၼ်။ မႃး ႁဝ်းဢွၼ်ၵၼ်မိူဝ်းယဝ်ႉၼႃႈ။ မႃး မႃး ၼွင်ႉပီႈၼွင်ႉၶႃႈ။ ဢူၺ်း လွတ်ႈဢွၵ်ႇထႅင်ႈယဝ်ႉ ဝႃႈသေၵေႃႈလႆႈ။ บ้า นี่คือ มันกดเงินนานชะมัดเลย ไอ้บ้า ไม่ได้บ้าครับ ပီႈၼိုင်ႈ မႃးလႄႈ ႁဝ်းဢွၼ်ၵၼ်မိူဝ်း။ ၼၼ်ႉၼႃႇ မိူဝ်းၶႃႈ တၢင်းပီႈၵွၼ်ႇ တၢင်းပီႈလႄႈမႃး။ ႁူၺ်း ဢီႈသၢၵ်ႈလႃႇ လွတ်ႈၸိူင်ႉၼႆ သူယုမ်ႇလႆႈယဝ်ႉ။ တၢႆလႃႈ ၸၢႆးၼိုင်ႈ ပဵၼ်သင်လႄႈ ဢမ်ႇပွၵ်ႈမိူဝ်းႁိူၼ်းဝႆးဝႆးလႃႇ၊ ယူႇႁဵတ်းသင် ပွၵ်ႈမိူဝ်းႁိူၼ်းလႄႈ၊ လၢတ်ႈယူႇ ဢမ်ႇလႆႈယိၼ်းၼႄ ပွၵ်ႈမိူဝ်းႁိူၼ်းလႄႈ။ ၵမ်းၼႆႉတႄႉ မႂ်းတေဢမ်ႇလွတ်ႈယဝ်ႉ။ ၸၼ်ၶၢဝ်းယၢမ်းဝႆႉဢိတ်းၼိုင်ႈလႄႈ ၸၢႆးၼိုင်ႈ၊ ပေႃးၶမ်ႈမႃးၼႃႉ တေမႃးၸွႆႈၵူၺ်းၼႃႇ။ ၵၢင်ဝၼ်းဢိူဝ်ႈ တူၵ်းဝႆးဝႆးလႄႈ တူၵ်းဝႆးဝႆး။ လူဝ်ႇလႆႈပဵၼ်ၸိူင်ႉၼႆယဝ်ႉၼႃႇ၊ တူၵ်းဝႆးဝႆး။ ႁိူၺ်း တူၺ်းၵွၼ်ႇလူး၊ ၶေႃးၸိူဝ်းၼႆႉၵေႃႈ သမ်ႉပေႃးၶႆႈၵႂႃႇသဵင်ႈလႃႇၼႆႁႃႉ။ ၶိင်းထဝ်ႈ ၸၢႆးၼိုင်ႈၼႆႉ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇပႆႇႁွတ်ႈမႃး။ တူၺ်းၵွၼ်ႇလူး၊ ၼွင်ႉမၼ်းၸိူဝ်းၼႆႉ သမ်ႉပေႃးမႃးဢၢပ်ႇၼမ်ႉယူႇယဝ်ႉ မၼ်းဢမ်ႇပႆႇပွၵ်ႈမႃးၶိုၼ်းၸိူင်ႉၼႆ။ ၶႃႈ တီႈၼိုင်ႈ ၵႂႃႇၵဵပ်းမၢၵ်ႇမႆႉၶႃႈ ဢွၼ်ႇၼၢႆး။ ၶႃႈတေၵႂႃႇၸွမ်းၶႃၶႃႈ၊ ၵႂႃႇၸွမ်းၶႃ ၵမ်းတေၵႂႃႇႁၢႆတင်းသွင်ၵေႃႉယဝ်ႉ တီႈထၢမ်။ ဢေႃႈ ၶိင်းထဝ်ႈ ၶိင်းထဝ်ႈ ႁၼ်ႁိုဝ် ႁၼ်ႁိုဝ်။ ၸၢႆးသီႇလၢတ်ႈၵႂၢမ်းမႃးၼႆႉ မိူၼ်ၼင်ႇ ၼမ်ႉၸႂ်ႁဝ်းတႄႉတႄႉ ၸၢႆးၼိုင်ႈၼၼ်ႉတႄႉ တိုဝ်ႉတိုဝ်ႉမိူၼ်သူတႄႉတႄႉၼၼ်ႉယဝ်ႉ။ ဢူၺ်း လၢတ်ႈထႅင်ႈယဝ်ႉဝႃႈၼႃႇ၊ မေႃႁႃလွင်ႈလီသႂ်ႇတူဝ်တႄႉယဝ်ႉ၊ ပေႃးပိူၼ်ႈၵူၺ်းဢိူဝ်ႈ ပဵၼ်လွင်ႈႁၢႆႉ။ ဢူၺ်း မိူၼ်ၵၼ်ယဝ်ႉ တင်းၸၢႆးၼိုင်ႈ တေႃႇထိုင်ယၢမ်းလဵဝ် ပႆႇပွၵ်ႈမႃးၶိုၼ်း၊ ၵဝ်လႄႈ ပေႃးပၼ်ၼင်မၼ်းလၢႆးၵွၼ်ႇ လွၼ်ႉၵေႃႉၼႆႉ။ ၸွႆႈဢိတ်းၼိုင်ႈ ပူႇၶႃႈ မႂ်းၶႃႈ၊ ၸွႆႈၼိုင်ႈဢိတ်းၼိုင်ႈ။ ႁူဝ်လူင် ၶပ်ႉၶိုင်ၵၢၼ်မၼ်းပႅတ်ႈၵမ်းလဵဝ်လႄႈ။ ၸွႆႈဢိတ်းၼိုင်ႈ ၸွႆႈဢိတ်းၼိုင်ႈ။ ၸၢႆးၼိုင်ႈ ပႂ်ႉၵမ်းၼိုင်ႈၼႃႈ၊ ၼႃႉတေမႃးယဝ်ႉ။ ၺွပ်းလႄႈ ၺွပ်းမၼ်းၵမ်းလဵဝ်။ ၸွႆႈဢိတ်းၼိုင်ႈ။ ဢူဝ်း မႂ်းတေလွတ်ႈၵႂႃႇတၢင်းလႂ်။ ၸွႆႈဢိတ်းၼိုင်ႈ။ ဢူၺ်း ဢူဝ်း ၵမ်းၼႆႉ မႂ်းၵေႃႈတေဢမ်ႇလွတ်ႈ။ ဢူဝ်း ဢူၺ်း မႂ်းတေဢမ်ႇလွတ်ႈ။ ဢူၺ်း ၸွႆႈဢိတ်းၼိုင်ႈ။ ဢူဝ်း ၸွႆႈဢိတ်းၼိုင်ႈ။ မႂ်းတေႁွင်ႉၶႂ်ႈမႃးၸွႆႈမႂ်းလႃႈ။ ၸွႆႈဢိတ်းၼိုင်ႈ ယႃႇၼႃႈ။ ၸွႆႈဢိတ်းၼိုင်ႈ။ ဢူဝ်း ႁႂ်ႈမၼ်းပဵၼ်ၸိူင်ႉၼႆလႄႈၼႃႈ။ ဝႃႈ ၶတ်းၶႂၢင်ပၢၼ်းသၢင်ႇပူႇၼႆတႄႉ တေလႆႈႁႅမ်မႂ်းဢိတ်းၼိုင်ႈယဝ်ႉ ၸၢႆးၼိုင်ႈ။ ပဵၼ်သင်လႄႈ မၵ်းၵၼ်ႁႅင်း ပေႃးပဵၼ်ၽၢၼ်ၼႆလႃႇ။ ဢီႈသဝ်လႃႇၼႆႉ လုၵ်ႈဢွၼ်ႇသဵင်ႈထဝ်ႈဝႆႉလႃႇ။ ၵဝ်ထဝ်ႈလိူဝ်သေမႂ်းၵွၼ်ႇၼႃႇ၊ မႃးႁႃလၵ်းၵိူဝ်ႉၵၼ်ၵႂႃႇလႄႈၼႆႉ။ ၼႆၼႄႇ မႂ်းသမ်ႉပေႃးဢမ်ႇႁူႉလွင်ႈၽီၽူႈယႂ်ႇလႃႇႁႃႉ၊ ဢၢႆၽီငူး လုၵ်ႈမႂ်းလူဝ်ႇလႆႈႁပ်ႉယဝ်ႉ။ ႁူဝ်လူင် မႃးၶိုၼ်းၵမ်းလဵဝ်။ မၼ်းသမ်ႉပဵၼ်ၽႂ် လုၵ်ႉတီႈလႂ်မႃး၊ ပဵၼ်သင်လႄႈ မႃးၸွႆႈထႅမ်လုၵ်ႈဢွၼ်ႇသီႇၵေႃႉယူႇၵူႈၶၢဝ်းယၢမ်း။ ပႅၵ်ႇပိူင်ႈတႄႉၶႃႈယဝ်ႉ။ ပေႃးဝႃႈမၼ်းမႃးၸွႆႈထႅမ်ယူႇၸိူင်ႉၼႆတႄႉ တႃႇၵၢၼ်ၸဝ်ႈႁဝ်းၵေႃႈ တေၶႅမ်ႉလႅပ်ႈလႆႈ။ ဢူၺ်း ဢူၺ်း တိုၵ်ႉတွတ်ႇယူႇလူးၼႆႉ၊ ထၢင်ႇဝႃႈ ႁူဝ်ၸႂ်ဝၢႆးတၢႆယဝ်ႉၼႃႇ။ ဢူၺ်း ၶိင်းထဝ်ႈ ၶိင်းထဝ်ႈ ဢွၼ်ၵၼ်မႃးယဝ်ႉ။ ၶိင်းထဝ်ႈ ၵဵပ်းတူဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးမႄႈထဝ်ႈႁၼ်ၵႂႃႇၼႆ မၼ်းတေလိုမ်းတူဝ်တၢႆတႄႉ။ ၶိင်းထဝ်ႈ လႆႈ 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 ၵူႈၶႃႈ ၵူႈၶႃႈ မႃး ပီႈၼိုင်ႈ ပီႈၼိုင်ႈ ၵႂႃႇႁွင်ႉပႃးပီႈၼိုင်ႈသူ ၵူႈၶႃႈ ၵူႈၶႃႈ ၶိင်းထဝ်ႈ ၶိင်းထဝ်ႈ ပီႈၼိုင်ႈ တိုၼ်ႇလႃႇၼႆႁႃႉ ပီႈၼိုင်ႈ ၶိင်းထဝ်ႈ ႁႃႉ ႁဵတ်း ႁဵတ်း ဢူၺ်း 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 ၵမ်း ၵမ်း ၵွၼ်ႇ ၵွၼ်ႇ သူမီးလွင်ႈသင်ပဵၼ်သင် ဢမ်ႇၶၢၼ်သင်သေလွင်ႈ မီးႁဝ်းၵူၺ်းဢိူဝ်ႈၼႆႉ ၸၢႆးၼိုင်ႈၼႆၵေႃႈ မိူၼ်ၵၼ်ယဝ်ႉ။ သဵင်ဢီႈသင်ၵေႃႈ ႁူႉ ႁူႉတီႈလႂ်ဢႃႈ။ ၼႆႉၼႆႉ ၽီလွၵ်ႇတႄႉဢိူဝ်ႈ။ ဢေႈ ၽီၽႃဢီႈသင်ၼႃႇ ႁဝ်းဢမ်ႇႁၼ်မီးသင် ႁၼ်သူလူမ်ႉၼွၼ်းယူႇၵူၺ်း။ ငူးၶႃႈ ငူးၼၢႆး ငူးႁၢႆၵႂႃႇတၢင်းလႂ်ယဝ်ႉ။ ဢူဝ်ႈ ငူးထႅင်ႈယဝ်ႉ မၼ်းဢမ်ႇႁၼ်မီးငူးဢီႈသင်သေလွင်ႈၼၼ်ႉယဝ်ႉ။ ႁိူၺ်း ထၢင်ႇတႄႉ ၸၢၵ်ႈၽီတေမႃးၸွႆႈပီႈၼိုင်ႈယဝ်ႉ။ ၵေႃႈၼၼ်ႉယဝ်ႉ။ ၼႆႉဢႃႈ ၶျွပ်ႈၶျႅပ်ႈဢီႈသင်ၵၼ်ယူႇလႃႇ လၢၼ်တင်းသၢမ်ၼႆႉႁႃႉ လၢၼ်မႃးတူၺ်းၵွၼ်ႇလူး။ ႁႃႉ ဢမ်ႇၶႃႈၼႃႈ ဢမ်ႇၶႃႈ။ လုၵ်ႈဢွၼ်ႇလီၼႆႉ ပိူၼ်ႈဢမ်ႇၶီႈလႅၼ်။ ပေႃးၸိူင်ႉၼၼ် ၸူဝ်ႈၶၢဝ်းယၢမ်းၼႆႉ လၢၼ်ၶဝ်ဢွၼ်ၵၼ်ထူပ်းႁၼ်ၼႃႈၽီၸိူင်ႉၼႆ တဵမ်ၵေႃႉၵၼ်ယဝ်ႉၼႆၼႆႁႃႉ။ ၸဝ်ႈၶႃႈဢေႃႈၼၢႆး ၼႃႈၽီၼႆႉ ပဵၼ်ၵူၼ်းၸႂ်လီၶႃႈဢေႃႈၼႃႈ။ ၸဝ်ႈၶႃႈဢေႃႈ ၼမ်ႉၸႂ်လီတႄႉယဝ်ႉ။ ပေႃးဝႃႈၶႃႈထူပ်းႁၼ်ၼႃႈၽီထႅင်ႈ ၶႃႈတေႁွင်ႉမႃးၵပ်းသိုပ်ႇၵၼ်တူႇတၢင်းၼႂ်း ႁႂ်ႈႁူႉၸၵ်းၼႃႈ။ ဢိူၺ်း လွင်ႈၼႆႉ ပုမ်ၵပ်းၵၢႆႇ ပုမ်ၵပ်းၵၢႆႇၼႃႈ။ ၼၢႆးၼႆႉၵေႃႈ မိူၼ်ၵၼ်ယဝ်ႉ ၼၢႆးၵေႃႈ ဢမ်ႇၵပ်းၵၢႆႇၼႃႈ။ ၵူၺ်းၵႃႈဝႃႈ ၼႃႈၽီၼႆႉ မၼ်းမီးၼမ်ႉၸႂ်လီ မၼ်းတေဢမ်ႇလွၵ်ႇႁဝ်းၼင်ႇၵဝ်ႇ။ ဢမ်ႇလွၵ်ႇသေတႃႉၼႆၵေႃႈ မိူၼ်ၼင်ႇဝႃႈလွၵ်ႇယဝ်ႉၼႃႈ။ ၽီဢၼ်ဝႃႈၼႆႉ ဢမ်ႇလႆႈတမ်းၸႂ်ၼင်ႇၵဝ်ႇ။ ဝၼ်းမိူဝ်ႈၼႆႉ ပေႃးဝႃႈၶႃႈဢမ်ႇလႆႈၼႃႈၽီမႃးၸွႆႈ ၶႃႈၼႆႉၵေႃႈ တေတၢႆၵႂႃႇယဝ်ႉၶႃႈပူႇ။ ၵေႃႈၸႂ်ႈတႄႉယဝ်ႉ ပေႃးပဵၼ်ၸိူင်ႉၼႆ ၼႃႈၽီၼႆႉ ၸႂ်ႈဝႃႈပဵၼ်ၵူၼ်းလီ သင်ဝႃႈပဵၼ်ၵူၼ်းလီၵၼ်ႁိုဝ်ၵေႃႈယဝ်ႉ ၽီဢၼ်ဝႃႈၼႆႉၵေႃႈ မၼ်းပဵၼ်ၽီယူႇၵူၺ်း။ ၼၢႆးတင်းပူႇသူၼႆႉ တေဢမ်ႇၵပ်းၵၢႆႇၸွမ်းၼႃႇ။ ၵူၺ်းၵႃႈ ၼႃႈၽီယၢမ်ႈလၢတ်ႈဝႆႉဝႃႈ ၵူၼ်းႁဝ်းၵူႈၵေႃႉၼႆႉ ပေႃးဝႃႈတၢႆၵႂႃႇ ႁူႉတေလႆႈပဵၼ်ၽီ ဢမ်ႇလီၵူၼ်းတီႈလႂ်လူး ၵေႃႈၼၼ်ႉယဝ်ႉ။ မၼ်းလၢတ်ႈမႃးၼႆၵေႃႈ မႅၼ်ႈယူႇၵူၺ်းၼင်ႇၵဝ်ႇ။ ၵူၼ်းႁဝ်းပေႃးဝႃႈတၢႆၵႂႃႇ ႁူႉတေလႆႈတၢႆပဵၼ်ၽီၸိူင်ႉၼႆၵူၺ်း။ တီႈတႄႉမၼ်းဢမ်ႇလီၵူဝ်သင်ၼင်ႇၵဝ်ႇၼႃႇ ၸႂ်ႈယူႇၵူၺ်း။ ၼႃႈၽီၵျႃႉၶႅၼ်ႇတႄႉယဝ်ႉ ၼႃႈၽီၵျႃႉၶႅၼ်ႇတႄႉယဝ်ႉ ၸႂ်ႈၼႃႇ ၼႃႈၽီၵျႃႉၶႅၼ်ႇတႄႉယဝ်ႉ။ မႃးယဝ်ႉၼႄႇ ၽီၶဝ်ၵႂၢႆး။ မႃးယဝ်ႉၶႃႈ။ မႂ်းတေလႆႈၵႂႃႇႁဵတ်းႁၢႆႉၽီလုမ်ႇ ဢၼ်ၸွႆႈထႅမ်လုၵ်ႈဢွၼ်ႇသီႇၵေႃႉၼၼ်ႉဢေႃႈ။ ၵႂႃႇၵမ်းလဵဝ်။ ၶႃႈႁဝ်းတေၵႂႃႇယၢမ်းလဵဝ်ယဝ်ႉၶႃႈ။ ထၵ်ႉၵိၼႃႇ တႃလႅမ်လႅပ်ႈ ၽႂ်ၼိုင်ႈသိူဝ်ႈတိတ်းၽိူၵ်ႇပဵၼ်ပီႈၼွင်ႉႁဝ်း ႁႃႉ မီးတၢင်းသိူဝ်းၸႂ်တႄႉယဝ်ႉ ႁႃႉ။ ႁိူၺ်း ဝၼ်းမိူဝ်ႈၼႆႉ ဢွၵ်ႇၸႂ်ဢွၵ်ႇၶေႃး ၶႂ်ႈႁွင်ႉၵႂၢမ်းၸိူင်ႉၼႆယဝ်ႉဢၼ်ၼႃႇ။ ႁိူၺ်း ၵွပ်ႈဝႃႈ မီးတၢင်းသိူဝ်းၸႂ်တႄႉၼၼ်ႉယဝ်ႉ။ ဢေႃႈ။ သူတိုၵ်ႉမီးတၢင်းသိူဝ်းယူႇၼႄႇ၊ ဝၼ်းမိူဝ်ႈၼႆႉၼႄႇ သူတူၵ်းတၢင်းယၢပ်ႇၽိုတ်ႇၼၼ်ႉယဝ်ႉ။ ပေႃးဝႃႈဢမ်ႇထူပ်းတၢင်းယၢပ်ႇၽိုတ်ႇ တေႁဵတ်းၸိူင်ႉႁိုဝ်မႃးထူပ်းၵၼ်။ ၵဝ်ဢမ်ႇမႃးယွၼ်းတၢင်းၸွႆႈထႅမ်မႂ်းၼႃႇ၊ ၵဝ်တေသူင်ႇမႂ်းၵႂႃႇ တီႈမႂ်းမီးတၢင်းသိူဝ်းၸႂ်ၼၼ်ႉဢေႃႈ။ ၵဝ်ဢမ်ႇလႆႈၸႂ်ၵႂႃႇ၊ ၵဝ်တေသူင်ႇမႂ်းၵႂႃႇၵူၺ်း။ ယႃႇပေဝႃႈ ၵဝ်ဢမ်ႇလၢတ်ႈဝႆႉၼႃႇ၊ ၶဝ်ႈမႃးထႅင်ႈၵမ်းၼိုင်ႈလႄႈ ပေႃးၶႂ်ႈႁူႉလွင်ႈ။ ၵမ်းၼႆႉ လႆႈတၢႆမႃးလႄႈ။ ၶဝ်ႈမႃးလႄႈ။ သင်ဝႃႈႁဝ်းၵူဝ်လႄႈ။ တၢႆမိူဝ်ႈလႂ် ပွၵ်ႈၼၼ်ႉလႄႈ။ ဢူၺ်း။ ၵဝ်လၢတ်ႈယဝ်ႉလူး၊ ၵဝ်တေသူင်ႇမႂ်းၵႂႃႇ တီႈမီးတၢင်းသိူဝ်းၸႂ် တီႈမႂ်းလႆႈၸႂ်ၼႆ။ ที่ทำอะไรเปิดเผยอะค่ะ ก็เลยวานให้อีลาไปเลือกสีให้ คดีเผาไร่ของป่า ของชาวบ้านป่า ไหม้แบบตามธรรมชาติเป็นไปได้ไหม ผมว่าเป็นไปได้ เสียไม่รู้เรื่องเผาไร่อะไรนั่นจริงๆนะคะ ลอบเป็นชู้กับเมียคนอื่นมีความผิดเหมือนกันนะคุณ ၸၢႆးၼိုင်ႈ ၽၢၼ်ႉတူဝ်လီလီ ၽၢၼ်ႉတူဝ်လီလီၼႃႈ။ ၸၢႆးသွင် ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႃႈ။ ၸၢႆးသၢမ် ယႃႇပေယုမ်ႇပိူၼ်ႈငၢႆႈငၢႆႈ ဝၼ်းၼႃႈၼိူဝ်ႉၸႂ်သိူဝ်မီးတင်းၼမ်။ ၸၢႆးသီႇ ၼႃႈၽီတေၸွႆႈသင်ဢမ်ႇလႆႈယဝ်ႉ။ ၶႃႈၽၼ်ႁၼ်ထိုင်ၼႃႈၽီ ပီႈၵေႃႈၽၼ်ထိုင်မိူၼ်ၵၼ်ယဝ်ႉ။ ၼႃႈၽီမႃးၶဝ်ႈၽၼ်ၶႃႈ ပႃးတၢင်းၶႃႈၼႃႈ။ ပီႈမႆႈၸႂ်တွၼ်ႈတႃႇၼႃႈၽီတႄႉယဝ်ႉ။ ၶႃႈၵေႃႈမိူၼ်ၵၼ်ယဝ်ႉ။ မၼ်းလႆႈၺႃးၸႂ်ၵေႃႈ ပဵၼ်လၵ်းၵွၼ်ႇႁႃႉၼႆ။ ၶုၼ်ပႃႈ ႁႃႉ ပႃႈၶႃႈ။ ၸၢႆးလိူၼ်။ ပႃႈ။ ၸၢႆးလိူၼ်။ ၸၢႆးလိူၼ် ပဵၼ်ၽႂ်လႂ်ႁတ်းႁဵတ်းလၢၼ်ၵဝ် ပေႃးထိုင်ထၢၼ်ႇၼႆႉလႃႇၼႆႉ ပဵၼ်ၽႂ်လႂ် ၽႂ်လႂ်လႃႇ။ ဢိူဝ်ႈ။ မိူဝ်ႈလဵဝ်ၼႆႉတႄႉ ၸဝ်ႈၶုၼ်သႅင်ၼႆႉၵေႃႈ မၼ်းတေႁူႉယဝ်ႉ လွင်ႈၵုမ်ႇမူးသိူဝ်းၼႆႉ ၵေးလိတ်ႉၵႃႇထႃႇ တီႈၸဝ်ႈၼိူဝ်ႁူဝ်။ လွင်ႈၼႆႉတႄႉ မီးတီႈၸဝ်ႈၼိူဝ်ႁူဝ်ၵူၺ်းဢေႃႈ။ မၼ်းၸဝ်ႈတေၵိၼ်ယႃႈမုၼ်းၵုမ်ႇမူးသိူဝ်းတင်းသဵင်ႈ ၵူႈတီႈၵူႈတၢင်းၸိူင်ႉၼႆ သူသွင်ၵေႃႉလူဝ်ႇလႆႈၸွပ်ႇၶၢဝ်ႇဢဝ်ႁင်းၵူၺ်း။ သမ်ႉပဵၼ်ၽႂ်လႃႇ တေဢဝ်ၸိူင်ႉၼႆၵႂႃႇမတ်ႉၶေႃးမႄႈဢဝ်။ ႁဝ်းဢိူဝ်ႈ ဢေႃႈ ၸဝ်ႈၼၢင်းလူင်ႁဝ်းၶႃႈ ၶႃႈဝႃႈတႄႉ မၼ်းဢမ်ႇလွတ်ႈၽေး ပေႃးဝႃႈတေၵႂႃႇၸိူင်ႉၼႆ ၽေးၶဵၼ်ၼမ်တႄႉတႄႉၼၼ်ႉၶႃႈယဝ်ႉ ၸႂ်ႉဢမၢတ်ႈၶဝ်ၵႂႃႇၶႃႈလႄႈ။ တၢင်တူဝ်ႁဝ်းၵႂႃႇၼႆႉ တေလီၵွၼ်ႇ ၶဝ်ၵေႃႈတေဢမ်ႇႁတ်းႁႅမ်ႁဝ်းတၢႆၼင်ႇၵဝ်ႇ။ ၶႃႈၽူႈၸဝ်ႈဝူၼ်ႉဝႃႈ မီးယူႇၵူၼ်းၵေႃႉၼိုင်ႈတီႈၶႃႈၼေႃႈ၊ ပေႃးၶဝ်ႈၵႂႃႇတေလွတ်ႈၽေးဢၼ်ဝႃႈၼၼ်ႉ။ ယုမ်ႇၸႂ်လႆႈယူႇၼႄႇ မူးသိူဝ်း။ ၼေႃႈ တီႈၶႃႈ ၶႃႈၽူႈၸဝ်ႈၼႆႉၵေႃႈ ပႆႇယုမ်ႇၸႂ်လႆႈၼင်ႇၵဝ်ႇ။ ၶႃႈဝူၼ်ႉဝႃႈ တေလွတ်ႈၽေးယူႇတီႈၶႃႈၼေႃႈ။ ဢမ်ႇလူဝ်ႇယဝ်ႉ။ ႁဝ်းယိၼ်းၸူမ်းသူတႄႉယဝ်ႉၼႃႇ၊ တၢင်တူဝ်ႁဝ်းၵေႃႈတေၵႂႃႇၵူၺ်း၊ ႁဝ်းၵေႃႈၶႂ်ႈႁူႉယူႇ။ မႄႈၵႂႃႇထူပ်းလုၵ်ႈၼႆႉ မၼ်းတေမီးၽေးၶဵၼ်ယူႇၼႄႇ။ မႄႈမေႃ။ ဢူၺ်း ၸၢၼ်ႈၶႅၼ်ႇတႄႉၼၼ်ႉၶႃႈယဝ်ႉ။ ဢူဝ်ႈ ႁၢင်ႈလီလႅပ်ႈလီၵိၼ်တႄႉၶႃႈယဝ်ႉ။ ပေႃးလႅပ်ႈလီၵိၼ်ၵေႃႈ ၵိၼ်တူၺ်းလႄႈ ၵိၼ်လႄႈၼႃႈ။ ၸဝ်ႈၼိူဝ်ႁူဝ်ၵေႃႈ။ လၢၼ်ၸၢႆးသူသၢႆလိူၼ်ၼႆႉ ပေႃးယူတ်းယႃဢမ်ႇလႆႈၵေႃႈ ပွႆႇႁႂ်ႈမၼ်းတၢႆသေလႄႈ။ မၼ်းလႆႈတိုၵ်ႉၼုမ်ႇတိုၵ်ႉၵမ်ယူႇ ၶေႉၶဵင်ႇၵူၼ်းထဝ်ႈ တၢမ်ႇလႆႈၸိူင်ႉၼႆ။ ဢေႃႈ မၼ်းဢမ်ႇပႆႇထိုင်ၶၢဝ်းယၢမ်းတၢႆမၼ်းၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ ၸဝ်ႈႁဝ်းတမ်းၸႂ်တေဢဝ်ၼႆႉၵႂႃႇၶႃႈ တေဢဝ်ပုၼ်ႈၽွၼ်းမၼ်းလီလီၵူၺ်းၼင်ႇၵဝ်ႇၶႃႈ။ သၢႆလိူၼ်ဢိူၺ်း မႂ်းလႆႈပဵၼ်လၢၼ်ၵဝ်တႄႉတႄႉဢိူဝ်ႈၼႃႇ၊ ႁဵတ်းၸိူင်ႉႁိုဝ်သေယဝ်ႉလႄႈ ၵႂႃႇသုမ်းပုင်ႇငူးသိူဝ်းၼၼ်ႉလႆႈလႃႇ။ ၼေႃႈ တီႈၶႃႈ ၼႆႉပဵၼ်ၵႂၢမ်းသင်ႇၸဝ်ႈၼိူဝ်မၼ်းၸဝ်ႈ ဢမ်ႇပၼ်ၽႂ်ၶဝ်ႈထူပ်း ၸူဝ်ႈၶၢဝ်းယၢမ်းၼႆႉ ၽႂ်တေဢမ်ႇလႆႈၶဝ်ႈသုၵ်ႉယုင်ႈ ဝႃႈၸိူင်ႉၼႆတီႈၶႃႈ။ ပႃးတင်းၸဝ်ႈၼၢင်းလူင်ၼၼ်ႉၶႃႈယဝ်ႉ။ ပႃးတင်းႁဝ်းၼႆၼႄႇ။ ႁဝ်းၶႃႈပဵၼ်ဢၼ်တိူဝ်ႉၸႂ်တႄႉၶႃႈယဝ်ႉ။ ၶုၼ်သိုၵ်း ႁဝ်းၶႃႈၵႂႃႇႁွင်ႉသိုၵ်းႁၢၼ်ႁဝ်းမႃးလႄႈၼႃႈ။ ပေႃးၸိူင်ႉၼၼ်တႄႉ တေလႆႈသုမ်းၸဝ်ႈဢဵၼ်ႁႅင်းၼၼ်ႉယဝ်ႉ။ တွၼ်ႈတႃႇႁႂ်ႈၶဝ်ႈထူပ်းၸဝ်ႈၼိူဝ်ႁူဝ် ႁဝ်းၶႃႈ။ ႁိူၺ်း ယႃႇပေၵႂႃႇႁွင်ႉၽႂ်လႂ်မႃးယဝ်ႉ။ ႁဝ်းတေၶဝ်ႈၵႂႃႇ ႁဝ်းၶႂ်ႈႁူႉယူႇ။ ၶဝ်ၸိူဝ်းၼႆႉ ၸွင်ႇတေႁတ်းထႅမ်ႁဝ်းတၢႆ ဢၼ်ဝႃႈၼႆ။ ႁဝ်းတေၵႂႃႇထူပ်းလုၵ်ႈႁဝ်း။ ၵိုတ်းလႆႈယဝ်ႉ။ လုၵ်ႈၶိူဝ်းလီ သိုၵ်းႁၢၼ်ၸိူဝ်းၼႆႉ ႁၢမ်ႈသီးမႄႈ ဢမ်ႇႁႂ်ႈပၼ်ထူပ်းလုၵ်ႈၸိူင်ႉၼႆ။ ၼႆႉပဵၼ်ၶေႃႈၸီႉသင်ႇၶႃႈလုၵ်ႈၶႃႈ။ ၶႃႈဢမ်ႇၶႂ်ႈထူပ်းၽႂ်လႂ် ၸူဝ်ႈၶၢဝ်းယၢမ်းၼႆႉ။ ပႃးတင်းမႄႈ